မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ မီးၶၢဝ်ႇႁူပ်ႉထူပ်းႁၼ်ပိူင်ပဵၼ်လၢၵ်ႇလၢႆး ၼိူဝ်တွင်ႉၾႃႉၵၢင်ႁၢဝ်။ ပေႃးယဝ်ႉၵေႃႈ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းထီႉ 9 လိူၼ်ထူၼ်ႈ 6 ပီ 2026 မၢင်ၸိူဝ်းတႄႉၵေႃႈ ယုမ်ႇယမ်ဝႃႈပဵၼ်ဝၼ်းလီ မီးမင်ႇၵလႃႇၼႆဢေႃႈ။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၵၼ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဢွၵ်ႇၶၢဝ်းတၢင်း တၢင်းႁိူဝ်းမိၼ်ၶႃႈ လႆႈႁၼ်ပိူင်ပဵၼ်လၢၵ်ႇလၢႆး မိူဝ်ႈၽွင်းတီႈႁိူဝ်းမိၼ်ၼႆႉ မိၼ်သုင်ၼိူဝ်ၾႃႉ တၢင်းသုင်မၼ်းၼႆႉ 33,000 ၾုတ်ႉၼေႃႈ 33,000 ပေႇၼႆၶႃႈဢေႃႈ။ ၼႆႉတႄႉၵေႃႈ ပဵၼ်ၼိူဝ်ၼႃႈၾႃႉ တၢင်းပွတ်းတွၼ်ႈတႂ်ႈၶွင်မိူင်းၶႄႇၶႃႈ။ လႆႈႁၼ်မွၵ်ႇၵုမ်ႈၼႆႉၶႃႈၼႃႇ မီးၽၢင်ႁၢင်ႈလၢၵ်ႇလၢၵ်ႇလၢႆးလၢႆးဝႆႉ ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၵေႃႈဝႃႈ မိူၼ်ႁၢင်ႈၵူၼ်းဝႆႉၼေႃႈ ၼႆၼေႃႈ။ မၢင်ၸိူဝ်းၵေႃႈဝႃႈ ပဵၼ်ႁၢင်ႈ မိူၼ်ႁၢင်ႈၸဝ်ႈမႄႈၵူၼ်းဢိမ်းၼေႃႈ ႁဵတ်းၼႆဢေႃႈ။ ပီႈၼွင်ႉႁဝ်းၶဝ်ၶႃႈ လူဝ်ႇႁၼ်ပဵၼ်ႁၢင်ႈသင်ၼႆ ပၼ်တၢင်းႁၼ်ထိုင်မႃးလႆႈၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် လႆႈႁၼ်မႅၼ်ႈၸိူင်ႉၼႆ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၼႆၶႃႈ။ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ မိူဝ်ႈၽွင်းတီႈဢွၵ်ႇၶၢဝ်းတၢင်းၼႆႉ ၶႃႈၵေႃႈၸိုၵ်းတူၺ်းၼႆၶႃႈၼႃႇ တူၺ်းမွၵ်ႇၵုမ်ႈၼႆႉ မၼ်းႁၢင်ႈလီၼႃႇ မၼ်းႁူႉသိုၵ်းဝႃႈ လီၵျေႃႇမိူၼ်ႁိုဝ်လူင်ဝႆႉၵေႃႈဢမ်ႇႁူႉၼႆၶႃႈၼေႃႈ။ ပေႃးဝႃႈဢွၵ်ႇၶၢဝ်းတၢင်းၼႆႉၵေႃႈ တေလိူၵ်ႈၼင်ႈတီႈဢၼ်မၼ်းၸႂ်ႉဝႆႉၽၵ်းတူႁူးလႅင်းၼႆႉတႃႇသေႇ ပေႃးယဝ်ႉၵေႃႈ တေၵႆႉပိုတ်ႇတူၺ်း ႁဵတ်းၼႆၶႃႈၼႃႇ မွၵ်ႇၵုမ်ႈဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ၵူၺ်းၼႃႇ ၶႃႈတႄႉ ဢမ်ႇႁၼ်သေပွၵ်ႈၼႆၶႃႈၼေႃႈ ပိူင်ပဵၼ်လၢၵ်ႇလၢႆး ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈၶႃႈ ၸိူင်ႉႁိုဝ်ၵေႃႈ ပၼ်တၢင်းႁၼ်ထိုင်မႃးလႆႈ တွၼ်ႈတႄႉတႄႉၵေႃႈ မီးၼင်ႇၼႆၵူၺ်းၼႆဢေႃႈ။ လုၵ်ႉတီႈတွၼ်ႈၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ပီႈၼွင်ႉႁဝ်းၶဝ် ၸွင်ႇၾၢင်ႉမႅၼ်ႈၶႃႈ။ မိူဝ်ႈၼႆႉၼႆႉ ပဵၼ်ဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ႁဵတ်းၸိူင်ႉၼႆၼေႃႈ။ မၢင်ၸိူဝ်းၼႆႉ ပိူၼ်ႈယုမ်ႇယမ်ဝႃႈ မိူဝ်ႈၼႆႉၼႆႉ ပဵၼ်ဝၼ်းလီဝႃႈ ပဵၼ်ဝၼ်းထီႉ 9 လိူၼ်ထီႉ 6 ၼႆ ၵွပ်ႈၼၼ်လႄႈ ယွၼ်းႁႂ်ႈပီႈပီႈၼွင်ႉၼွင်ႉႁဝ်းၶဝ် ၵၢဝ်ႈၼႃႈၶႃႈ သိုပ်ႇၵႂႃႇမိူဝ်းၼႃႈၼႆႉၼႆၵေႃႈ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ႁႂ်ႈမၢၼ်ႇ ႁႂ်ႈမီးၶူဝ်းၶွင် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝႃႈသင်ဝႃႈၸိူင်ႉၼႆၼေႃႈ။ ယဝ်ႉၵေႃႈ ယွၼ်းႁႂ်ႈႁႃၵိၼ်လဵင်ႉတွင်ႉငၢႆႈ ႁႃငိုၼ်းငၢႆႈ ငိုၼ်းလႆမႃး ၼႆၶႃႈၼေႃႈ ငိုၼ်းၶဝ်ႈမႃးႁႃ သဵၼ်ႈတၢင်းၵၢၼ်ငိုၼ်းပိုတ်ႇၼႆၶႃႈ။ ယဝ်ႉၵေႃႈၼႆ ယွၼ်းႁႂ်ႈပီႈၼွင်ႉႁဝ်းၶဝ် မီးၸူၵ်ႈမီးလၢပ်ႈၼႆၼေႃႈ ဢမ်ႇဝႃႈတေႁဵတ်းတေသၢင်ႈ တေၵႃႉတေၶၢႆၼႆၵေႃႈ ႁႂ်ႈႁူပ်ႉထူပ်းၺႃးလွင်ႈလီၼႆဢေႃႈ။ သေၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် မီးလွင်ႈမၼ်ႈၵိုမ်း ႁိူဝ်ႈႁိူင်းၶိုၼ်ႈယႂ်ႇတိူဝ်းတွၼ်း ယွၼ်းႁႂ်ႈမၢၵ်ႈမီးလီပဵၼ်သေၵမ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈ ၽဵၵ်ႉၾၢင်ၼႃးၼႆ တၢင်ႇဝႆႉၼႆၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈၼေႃႈ တိူင်ႇၵႂႃႇပၼ်ပီႈၼွင်ႉႁဝ်းၼႆၶႃႈ ႁႂ်ႈယူႇလီမီးတၢင်းသိူဝ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးဢုပ်ႇၵၼ် ၵဵဝ်ႇၵပ်းပႃးလွင်ႈမၢႆထီႉ 9 ၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းမၢႆ 9 ၼႆၶႃႈၼႃႇ ၽႂ်ၽႂ်ၵေႃႈၸိုၵ်းၼႃႇၶႃႈၼေႃႈ ပီႈၼွင်ႉၶႃႈ ၸွင်ႇၾၢင်ႉႁၼ်မႅၼ်ႈၵေႃႈဢမ်ႇႁူႉၶႃႈၼႃႇ။ မိူၼ်ၼင်ႇၵုၼ်ႇၵႃႉၸိူဝ်းၼႆႉၼေႃႈ ၵႃႈၶၼ်မၼ်းၼႆႉ တေပဵၼ် 199 299 399 199 199 ဢလုၵ်ႈၵဝ်ႈၼႆႉ ၼမ်ၼႃႇၶႃႈၼေႃႈ။ ပိူၼ်ႈၸိုၵ်းၸႂ်ႉၵၼ်ၼႃႇၶႃႈၼေႃႈ ၸွင်ႇဝႃႈၼၼ်ၶႃႈ။ တၢင်းပွတ်းတွၼ်ႈပီႈၼွင်ႉႁဝ်းၶဝ်ၶႃႈလူး ၸွင်ႇလႆႈၸႂ်မၢႆ 9 ၶႃႈ။ ဢေႃႈ မၢင်တီႈသမ်ႉတေၸိုၵ်းမၢႆ 8 ၸိူင်ႉၼႆၼေႃႈ။ ဢေႃႈ ပၼ်တၢင်းႁၼ်ထိုင်မႃးလႄႈ ယဝ်ႉၵေႃႈထႅင်ႈဢၼ်ၼိုင်ႈၼႆ ပေႃးႁဝ်းမႃးတူၺ်းထႅင်ႈမၢႆထီႉ 6 ၶႃႈၼေႃႈ ၼႆႉၵေႃႈ ပီႈၼွင်ႉတႆးႁဝ်းၵေႃႈ ၵျိူၵ်ႈၵၼ်ယူႇၼေႃႈ ၸွင်ႇဝႃႈၼၼ်ၶႃႈ။ ၶႃႈၵႆႉငိၼ်းၶေႃႈၵႂၢမ်းဢၼ်ဝႃႈ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈ ႁဵတ်းၸိူင်ႉၼႆၼေႃႈ။ မၢင်ပွၵ်ႈမၢင်လႂ် ပေႃးဝႃႈ ၵႂႃႇဝတ်ႉၵႂႃႇၵျွင်း ၸွမ်းမႄႈဝႃႈ ဢမ်ႇၼၼ်ၵေႃႈ တေႁဵတ်းၵုသူဝ်ႇတၢင်းလီႁၢင်ႈၼႆ ပေႃးဝႃႈ ႁႃႈလႄႈတင်းႁူၵ်းၼႆၵေႃႈ မႄႈၵေႃႈတေၵႆႉၼႄႉၼမ်းဝႃႈ ပၼ်ၵႂႃႇ 6 ပျႃးလႄႈ 6 ဝၢတ်ႇလႄႈ 60 လႄႈၼႆ ႁႃႈပၼ်ႇတူၵ်း ႁူၵ်းပၼ်ႇၶိုၼ်ႈၼႆၼႆ ၵႆႉလႆႈငိၼ်းၸိူင်ႉၼႆ။ တၢင်းပွတ်းတွၼ်ႈပီႈၼွင်ႉႁဝ်းၶဝ် ၸွင်ႇမီးလွင်ႈတၢင်းယုမ်ႇၶႃႈ ၸိူင်ႉၼႆ မၼ်းၸင်ႇဝႃႈ ႁႃႈပၼ်ႇတူၵ်းဝႃႈ ႁူၵ်းပၼ်ႇၶိုၼ်ႈဝႃႈ ႁဵတ်းၼႆၼေႃႈ။ မိူဝ်ႈၼႆႉသမ်ႉပဵၼ်ဝၼ်းထီႉ 9 လိူၼ်ထူၼ်ႈ 6 ၼေႃႈ သမ်ႉပဵၼ်ပီ 2026 ပေႃးဝႃႈပဵၼ်ပီပုတ်ႉထ သမ်ႉပဵၼ် 2569 ၼႃႇ။ မိူဝ်ႈၼႆႉၼႆႉပဵၼ်လိူၼ် မိူဝ်ႈၼႆႉၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 6 2569 ၼႆၶႃႈ ဝႃႈၼႆ။ ဢေႃႈၶႃႈ ၸိူင်ႉႁိုဝ်ၵေႃႈလီၶႃႈၼေႃႈ ယွၼ်းႁႂ်ႈမီးမင်ႇၵလႃႇၵၼ်ၵူႈၵေႃႉၼႆၶႃႈ။ မၢင်ၸိူဝ်းၵေႃႈတေဝႃႈ ဢလူဝ်း တိူင်ႇၵႂႃႇယွၼ်းသူးပၼ်ၼႆ မၼ်းတေႁိုဝ်ထူးသင်သင်သင်ဝႃႈၼႆ။ တွၼ်ႈတႃႇၶႃႈ သၢႆမွၵ်ႇႁွမ်ၼႆၶႃႈ ၶႃႈၸိုၵ်းၼႃႇၶႃႈၼႃႇ တီႈပိူၼ်ႈယွၼ်းသူးပၼ်ၶႃႈ ပီႈၼွင်ႉၶဝ်ယွၼ်းသူးပၼ်ၶႃႈၵေႃႈလႆႈၶႃႈၼႃႇ ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ၶႃႈဝူၼ်ႉဝႃႈ ၵၢၼ်တီႈႁဝ်းၶႃႈ လႆႈထွမ်ႇၶေႃႈၵႂၢမ်းလီ မင်ႇၵလႃႇ မင်ႇၵလႃႇၼႆၸိုင် မၼ်းတေႁဵတ်းႁႂ်ႈ မၢႆသႅတ်ႉႁဝ်းၶႃႈ ၼႆႉ မီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း ႁဵတ်းၼႆၼႃႇၼေႃႈ။ မိူၼ်ၸိူင်ႉၼင်ႇ မၢင်ပွၵ်ႈမၢင်လႂ်မႃး ႁဝ်းၶႃႈတိုၼ်ႇမႃးၵၢင်ၸဝ်ႉ ႁဝ်းႁၼ်ၼႃႈတႃႁဝ်းၼႆၵေႃႈ ဢူၺ်း လီႁၵ်ႉၼႃႇ ဝႃႈသွင်သိင်ႇၼႆၼႆႉ ၸွင်ႇမီးၽႂ်ယၢမ်ႈလၢတ်ႈတူဝ်ၵဝ်ႇၸိူင်ႉၼႆ မိူၼ်ၸိူင်ႉဝႃႈ မိူဝ်ႈၼႆႉႁႂ်ႈမီးတၢင်းသိူဝ်း မိူဝ်ႈၼႆႉႁႂ်ႈၵၢမ်ႇလီ ဝႃႈသင်ဝႃႈႁဵတ်းၼႆ မၢင်ၵေႃႉၼႆႉ ၶဝ်ၵေႃႈႁဵတ်းၸိူင်ႉၼၼ်ပႃးၼႆၶႃႈဝႃႈၼေႃႈ။ ပၢႆးၸႂ်ပၢႆးဝူၼ်ႉႁဝ်းၶႃႈၼႆႉ ပေႃးဝႃႈႁဝ်းၶႃႈဝူၼ်ႉလွင်ႈလီလီၼႆ မၼ်းၵေႃႈတေပဵၼ်ၵႂႃႇ positive thinking ဢၼ်ပိူၼ်ႈဝႃႈၼၼ်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၼေႃႈ။ တွၼ်ႈၼႆႉတႄႉၵေႃႈ ဢုပ်ႇဢူဝ်းၵၼ် မဝ်မဝ် ၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇၶႃႈဝႃႈ ၵူၼ်းၸိူဝ်းၵိၼ်ႁဵပ်း လူဝ်ႇႁူႉမဵဝ်းမၼ်းလီလီ ပေႃးဝႃႈပဵၼ်ႁဵပ်းၶႆႇႁၢၼ်ႇ ႁဵပ်းၼူၵ်ႉယုင်းၼၼ်ႉ မၼ်းမီးႁဵပ်းဢၼ်ၶၢဝ်ဢၼ်လိူင်ၵူၺ်း လူဝ်ႇတူၺ်းတိၼ်မၼ်း ပေႃးမၼ်းဢမ်ႇၵူင်တႄႉ မၼ်းပဵၼ်ႁဵပ်းမိူဝ်ႇ ပေႃးတိၼ်မၼ်းၵူင်ၵိၼ်လႆႈ ဢမ်ႇၸၢင်ႈမိူဝ်ႇ လူဝ်ႇလၢတ်ႈပၼ်ၼမ်ၼမ်ၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်ၶေႃႈမုၼ်းမႃး ပၼ်တၢင်းႁူႉတၢင်းႁၼ်မႃးၼႆၶႃႈၼေႃႈ။ ၼႂ်းပီၼႆႉၵူၺ်းၼေႃႈ လႆႈႁၼ်ပီႈၼွင်ႉႁဝ်းၶဝ် ၵိၼ်ယႃႈႁဵပ်းမိူဝ်ႇၵၼ်ၼႆ ဢလူဝ်ႇပဵၼ်လၢႆၵေႃႉၼႃႇ ၵေႃႈၸႂ်ဢမ်ႇလီၸွမ်းၶႃႈ။ ၶႃႈသႂ်မွၵ်ႇႁွမ်ၵေႃႈ ပဵၼ်ၵူၼ်းလႆႈၸႂ်ၵိၼ်ႁဵပ်းမိူၼ်ၵၼ်ၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉၵေႃႈ ၼႆႉ ပေႃႈမႄႈၵႆႉၵႂႃႇႁႃမႃးလဵင်ႉ ၵႂႃႇႁႃႁဵပ်း ႁဵပ်းတွပ်ႇဝႃႈ ႁဵပ်းတေႃႇႁွႆးဝႃႈ ႁဵပ်းလႅင်ဝႃႈ ႁဵပ်းၶႆႇဝႃႈ ႁဝ်းဝႃႈၸိူင်ႉၼႆၼႃႇ။ ပေႃးၵႂႃႇႁႃမႃး ႁဝ်းၼႆႉၵေႃႈ မႃးလၢင်ႉ ပေႃးမႃးလၢင်ႉယဝ်ႉၼႆၵေႃႈ ဢဝ်မႃးၵႅင်သႂ်ႇၽၵ်းၶဵဝ် ၵိၼ်ၵပ်းၼမ်ႉၽိတ်ႉသူမ်ႈ ၸိူင်ႉၼႆၼႃႇ။ ပေႃးယဝ်ႉၵေႃႈ လၢတ်ႈၸိူင်ႉၼႆၵေႃႈ ၼမ်ႉလၢႆးပူၼ်ႉၼႆၶႃႈၼေႃႈ ၶႂ်ႈၵိၼ်ယဝ်ႉ။ မၢင်ပွၵ်ႈၵေႃႈ မႃးဢုပ်ႉၵိၼ်လႄႈ ၸိူင်ႉၼႆၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈလီ မိူဝ်ႈလဵဝ်ၼႆႉ သမ်ႉၼႆႉ ၵႆႉၵႆႉလႆႈငိၼ်းဝႃႈ ႁဵပ်းမိူဝ်ႇ ႁဵပ်းမိူဝ်ႇၼႆ သမ်ႉပေႃးဢမ်ႇၶႂ်ႈႁတ်းၵိၼ်ၵႂႃႇဢႃႈ။ ၶႃႈႁဝ်းသႂ်မွၵ်ႇႁွမ်ၵွၼ်ႇၼႃႇ။ မိူဝ်ႈလဵဝ်ၼႆႉ ၶႃႈသမ်ႉၵိၼ်ႁဵပ်းၸိူင်ႉႁိုဝ်ၼႆ ၶႃႈႁဝ်းတႄႉၵေႃႈ သိုဝ်ႉႁဵပ်းဢၼ်တီႈပိူၼ်ႈၽုၵ်ႇဢဝ်ႁင်းၵူၺ်းၼၼ်ႉ ႁဵပ်းတႄႉၵေႃႈ သိုဝ်ႉမႃးၵိၼ်ယူႇတႃႇသေႇဢေႃႈၶႃႈ။ မၼ်းတေမီးႁဵပ်းမဵဝ်းဢၼ်ပိူၼ်ႈၽုၵ်ႇႁင်းၵူၺ်းၼၼ်ႉၶႃႈၼႃႇ။ ဢဝ်ႁဵပ်းဢၼ်မႃးၵိၼ်ၵေႃႈ ဝၢၼ်ယူႇၼႃႇ။ ဢဝ်မႃးၵႅင်သႂ်ႇၽၵ်းၼေႃႈ ယဝ်ႉၵေႃႈ ဢဝ်မႃးဢုပ်ႉၵိၼ်လႄႈ ၸိူင်ႉၼႆ။ ပေႃးယဝ်ႉၵေႃႈ သိုဝ်ႉႁဵပ်းႁွမ် တီႈဢၼ်မၼ်းႁႅင်ႈလႄႈ ၸိူင်ႉၼႆ မႃးဝႆႉ ႁိုင်ႁိုင်ၼၢၼ်းၼၢၼ်းၵေႃႈ တူမ်ႈၵိၼ် ဢုပ်ႉၵိၼ်လႄႈ ၸိူင်ႉၼႆၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ၶႃႈလႆႈႁၼ်ၶႆႇၵႆႇၼႆႉ ၶၢႆပဵၼ်ႁူၺ်ႇ ပဵၼ်သိပ်း ပဵၼ်ၽႅင်ၶႃႈဢေႃႈ။ တီႈဝဵင်းလိူဝ်ႇတႄႉ ၶႃႈလႆႈႁၼ်ၶၢႆပဵၼ်ၸွႆႉၶႃႈဢေႃႈ။ ဢေႃႈ ဝႃႈၼၼ်ၶႃႈ။ တီႈၼိုင်ႈလႄႈတီႈၼိုင်ႈၵေႃႈ မၼ်းၵေႃႈတေမီးလွင်ႈပႅၵ်ႇပိူင်ႈၵၼ်ၶႃႈၼေႃႈ။ ၸွင်ႇမၼ်းၶိုၼ်ႈၵႃႈမၼ်းၶႃႈၼႄႇ တီႈပီႈၼွင်ႉႁဝ်းၶဝ်ယူႇၼၼ်ႉ။ မိူဝ်ႈၼႆႉ မႃးထႅင်ႈၶႃႈ။ ၼၢင်းႁၢင်ႈလီၼၼ်ႉ မၼ်းၺႃးၽူႈၶဵၼ်ယိုဝ်းဢိူဝ်ႈၼၼ်ႉဝႃႈ ပိူၼ်ႈတေဢမ်ႇလႆႈဝႃႈပဵၼ်ၵေႃႉႁၵ်ႉဢၼ်ဢဝ်ၵၼ်လူႉသဵင်ႈၼၼ်ႉ တေလႆႈဝႃႈၽူႈၶဵၼ်ၼႆဢိူဝ်ႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃး။ တေလႆႈဝႃႈၼၼ်ၵူၺ်းယူႇၼေႃႈ။ ပေႃးဝႃႈပဵၼ်ၵေႃႉႁၵ်ႉၵၼ် ႁဵတ်းသင်ဢမ်ႇႁဵတ်းတီႈၵၼ်ၼေႃႈ။ ပေႃးမႃးတူၺ်းလွင်ႈၶဝ်ၼၼ်ႉၶႃႈၼႃႇ မိူဝ်ႈၵႆႈၼႆႉၶႃႈ ၼႆႉၵေႃႈလႆႈၵႂႃႇဢၢၼ်ႇတူၺ်း တၢင်းႁၼ်ထိုင် ၽူႈၸၢႆးၼၼ်ႉၵေႃႈ လႅပ်ႈတေႁၵ်ႉ မိူၼ်ၸိူင်ႉဝႃႈႁၵ်ႉၼႃႇ ဢႃႇလႃႇႁႄႈၵေႃႈ မိူၼ်ၸိူင်ႉဝႃႈ ပေႃးမၼ်းဢမ်ႇလႆႈၵေႃႈ ၽႂ်ၵေႃႈဢမ်ႇလူဝ်ႇလႆႈႁႃႉ သင်ႁႃႉ ၼႆဝႃႈ။ မၢင်ၵေႃႉၶဝ်ပၼ်တၢင်းႁၼ်ထိုင်ၸိူင်ႉၼႆ၊ မၢင်ၸိူဝ်းပိူၼ်ႈၵေႃႈပၼ်တၢင်းႁၼ်ထိုင်ဝႃႈ လီထိုင်ပဵၼ်ၸိူင်ႉၼၼ်ၼေႃႈ ဢမ်ႇလီၸႂ်ႉလွင်ႈႁၢဝ်ႈႁႅင်း ႁဵတ်းၸိူင်ႉၼႆ။ မၢင်ၸိူဝ်းၵေႃႈဝႃႈ ၽူႈၸၢႆးၵေႃႉၼၼ်ႉ လႅပ်ႈသဵင်ႈငိုၼ်းၵႂႃႇၼမ်ယူႇ ႁဵတ်းၼႆၼေႃႈ။ ၵမ်ႈၼမ်တႄႉ ပိူၼ်ႈၵေႃႈပၼ်တၢင်းႁၼ်ထိုင်ဝႃႈ ၵူၼ်းၼႆႉလူဝ်ႇလႆႈသိုဝ်ႈယူဝ်းတေႃႇၼႃႈႁေႃတေႃႇႁိူၼ်းၸဝ်ႈၵဝ်ႇၼႃႇၼေႃႈ။ ပေႃးဝႃႈမီးၽူဝ်မီးမေးယဝ်ႉၼႆၵေႃႈ လူဝ်ႇႁၵ်ႉၼႃႈႁိူၼ်းၸဝ်ႈၵဝ်ႇ ဝႃႈသိုဝ်ႈသိုဝ်ႈၵေႃႈ ယႃႇပေၸႂ်ၼမ်ၼႆၼၼ်ႉၼႃႇၼေႃႈ။ လွင်ႈၸႂ်ၼမ်ၼႆႉ မၼ်းၸၢင်ႈပဵၼ်ၽေးၼႆၶႃႈဝႃႈ။ မႃးထႅင်ႈၶႃႈ တေႃႈၼင်ႇၶႆႇဢမ်ႇပႆႇၵႃႈ ၶႆႇတူႉပေႃးၼမ်မႃးယဝ်ႉ ပေႃးမၼ်းၵႃႈထႅင်ႈတႄႉ ၶႆႇတူႉတေၽႄႈၼမ်လိူဝ်သေၼႆႉၵွၼ်ႇၶႃႈယဝ်ႉၼေႃႈဝႃႈ။ ဢူဝ်း ပီႈ တီႈလႂ်ၶႃႈၼေႃႈ ၶႆႇတူႉၽႄႈၼႆႉ သူင်ႇၶေႃႈမုၼ်းပၼ်ဢိတ်းၸွင်ႇလႆႈဢႃႈၶႃႈ တေလႆႈဢွၵ်ႇၶၢဝ်ႇ တေလႆႈပၼ်ၾၢင်ႉထိုင်ပီႈၼွင်ႉႁဝ်းၶဝ်ၼႆၶႃႈၼေႃႈ။ ဢၼ်ၼႆႉလီၾၢင်ႉတႄႉၶႃႈၼႃႇ ပဵၼ်တီႈဝဵင်းလႂ်မေႃၶႃႈ တီႈၶႆႇတူႉၽႄႈဝႆႉၼႆၶႃႈၼႃႇ။ မၢင်ပွၵ်ႈၼႆႉ ပေႃးဝႃႈလၢတ်ႈၵဵဝ်ႇလူၺ်ႈလွင်ႈၶူဝ်းၶွင်ဢၼ်တူႉဢၼ်ပွမ်ၼႆႉၶႃႈၼႃႇ ၶႃႈဝူၼ်ႉၸွမ်းပီႈၼွင်ႉၵူၼ်းမိူင်းႁဝ်းၼႆ ၶႃႈၵေႃႈပဵၼ်ဢၼ်မႆႈၸႂ်ၸွမ်းတႄႉတႄႉၶႃႈဢေႃႈၼေႃႈ။ ဢမ်ႇဝႃႈတေပဵၼ်တၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း သင်သေဢမ်ႇဝႃႈၶႃႈၼေႃႈ ပိူၼ်ႈဢဝ်မႃးၶၢႆပၼ်ၼႆ ၵူၼ်းၶၢႆတႄႉမေႃလၢတ်ႈၼႃႇ ၵူၺ်းလႄႈ ဢလူၺ်း ၼႆႉပဵၼ်တႃႇလီမႃးၼႆႉ လီၼႃႇ ၶႅမ်ႉၼႃႇၼႆႉ မၢင်မဵဝ်းမဵဝ်းၼႆႉ ပီႈၼွင်ႉႁဝ်းၶဝ်လႆႈသိုဝ်ႉပဵၼ်ၵႃႈပဵၼ်ပႅင်းၶႃႈၼႃႇ ၶူဝ်းၶွင်မၢင်မဵဝ်းမၢင်မဵဝ်းၼႆႉၼေႃႈ။ ယဝ်ႉၵေႃႈ ၸွင်ႇမၼ်းပႃးဢၼ်တူႉဢၼ်တႃႉမၼ်းၵေႃႈဢမ်ႇႁူႉၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ပီႈၼွင်ႉၶႃႈတူၺ်းၶႃႈလူး တွၼ်ႈၼင်ႇတီႈမိူင်းထႆး ပိူၼ်ႈယင်းၵူတ်ႇထတ်း ၵမ်းၵမ်းၵူတ်ႇထတ်းၺႃးၼေႃႈ။ တီႈမိူင်းႁဝ်းလူး ၸွင်ႇႁမ်ႉတေမီးႁႃႉၼႆၼႆႉၵေႃႈ လွမ်ဝႆႉၸႂ်ဝႆႉယူႇ။ ၼႆ ပေႃးဝႃႈႁဝ်းပဵၼ်ၵူၼ်းယူဝ်းယူဝ်းၼေႃႈ တႃႇႁဝ်းတေႁူႉလႆႈဝႃႈ မၼ်းပဵၼ်ဢၼ်တူၼ်ႈဢၼ်တႄႉၼႆႉ မၼ်းတူၺ်းလႆႈယၢပ်ႇၶႃႈၼႃႇ ၸွင်ႇမႅၼ်ႈၼေႃႈ။ ဢမ်ႇဝႃႈပိူၼ်ႈဝႃႈႁဝ်းႁႃႉ ပႃးၸဵမ်တူဝ်ၶႃႈၼႆ ၶႃႈၵေႃႈတူၺ်းဢမ်ႇဢွၵ်ႇလူး ဢၼ်လႂ်ပဵၼ်ဢၼ်တူၼ်ႈဢၼ်တႄႉ ၸွင်ႇမႅၼ်ႈၶႃႈ။ တႃႇတေတူၺ်းႁူႉလႆႈၼၼ်ႉၼႆႉ မၼ်းလူဝ်ႇပဵၼ်ၽူႈမီးပုၼ်ႈၽွၼ်းၶဝ်ဢႃႉ ၾၢႆႇပၢႆးယူႇလီဢႃႉ ပိူၼ်ႈႁွင်ႉဝႃႈ ၾၢႆႇဢႃႇႁႃႇရတၢင်းၵိၼ်လႄႈ ယႃႈယႃ ၸိူင်ႉၼႆၶႃႈ တေမီးၾၢႆႇလႂ်ၾၢႆႇၼၼ်ႉ။ ပေႃးပဵၼ်မၢင်မိူင်းတႄႉ ဢၼ်ၵုၼ်ႇၵႃႉတၢင်းၶၢႆၵူႈမဵဝ်းမဵဝ်းၼႆႉ တႃႇၶဝ်မႃးၶၢႆၼႆႉၶႃႈၼႃႇ ပိူၼ်ႈထတ်းလီၼႃႇၼႆၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ တေယွၼ်းၶႆႈၼႄၶႃႈၼေႃႈ မိူၼ်ၸိူင်ႉၼင်ႇ တီႈမိူင်းဢမေႇရိၵႃႇၼႆႉ တၢင်းၵိၼ်တၢင်းယမ်ႉ ဢၼ်ၶိူင်ႈၸႂ်ႉၶူဝ်းတိုၵ်း ၵူႈမဵဝ်းမဵဝ်းၶႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၼႆတႄႉ မၼ်းတမ်းၸႂ်သိုဝ်ႉလၢႆၼႆၶႃႈဝႃႈ။ ယွၼ်ႉၵွပ်ႈပိူဝ်ႈသင်ၼႆ ၽူႈမီးပုၼ်ႈၽွၼ်းၶဝ်ၼႆႉ ပိူၼ်ႈထတ်းလီလီၵမ်းလဵဝ် ၵုၼ်ႇၵႃႉတၢင်းၶၢႆ ၵူႈသမ်ႇသႅၼ်းပိူင်ၼႆႉ ၸိူင်ႉၼႆ မိူၼ်ၸိူင်ႉၼင်ႇတၢင်းၵိၼ် မိူဝ်ႈဝႃးၼႆႉ ၶႃႈၵႂႃႇသိုဝ်ႉယၢင်ႇၼႆႉ ၵႂႃႇသိုဝ်ႉၵိူဝ်ဝၢၼ်ယဝ်ႉ ၵႂႃႇသိုဝ်ႉၵိူဝ်ဝၢၼ်ယဝ်ႉၵေႃႈ ၶႃႈႁႃတူၺ်းဝၼ်းထီႉမၼ်း ဢႃႇယုတေမူတ်းမိူဝ်ႈလႂ်ၼႆၶႃႈဝႃႈ ၵႂႃႇသိုဝ်ႉယႃႈ ဢႃႇယုမူတ်းၼႆ တူၺ်း တူၺ်း ယဝ်ႉဝႃႈ ဢမ်ႇလူဝ်ႇမႆႈၸႂ်ဝႃႈ တီႈမိူင်းၼႆႉၼႆႉ ပေႃးဝႃႈမၼ်းဢႃႇယုမူတ်းယဝ်ႉ ပိူၼ်ႈမႃးတမ်းၶၢႆယဝ်ႉၼၼ်ႉၶႃႈၼႃႇ ပိူၼ်ႈမႃးတမ်းၶၢႆဝႃႈ သင်ၸိူဝ်ႉၼင်ႇဝႃႈ ႁၼ်မႅၼ်ႈဝႃႈ ၶူဝ်းၶွင်တီႈဢႃႇယုမၼ်းမူတ်းႁေ ပိူၼ်ႈတိုၵ်ႉမႃးတမ်းယူႇၼႆ ပိူၼ်ႈၵႂႃႇၸွႆးတြႃးၼႆ ဢၼ်ပဵၼ်ၸဝ်ႈဢၼ်ၶၢႆတၢင်းၵိၼ်ၼႆႉ လႆႈယေႃႇပဵၼ်ၵႃႈႁိုဝ်ဢေႃႈၼႆဝႃႈ။ ၵေႃႈၶႆႈၼႄၸိူင်ႉၼႆၼႆၶႃႈၼေႃႈ။ ၼၼ်ႉၼႃႇဝႃႈ မိူင်းၼိုင်ႈလႄႈမိူင်းၼိုင်ႈ မၼ်းၵေႃႈ ဢမ်ႇမိူၼ်ၵၼ်ၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈတူၺ်းပၼ်ၼႆတႄႉ မၼ်းၵေႃႈလီၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ်ၼႆ ၵူၼ်းဝၢၼ်ႈၵူၼ်းမိူင်း သိုဝ်ႉယႃႈဢၼ်တူၼ်ႈဢၼ်ပွမ်ၼႆ ဢလူဝ်း မၼ်းတိူဝ်ႉပၢႆးယူႇလီႁႅင်းၼေႃႈ ငိုၼ်းၵေႃႈသဵင်ႈႁႄႉၼႆ။ ပၢႆးယူႇလီဢၼ်ဝႃႈၼႆႉႁႃႉ မၼ်းဢမ်ႇၸႂ်ႈလႄႈဝႃႈ တိူဝ်ႉၵိၼ်ယဝ်ႉပဵၼ်ၵမ်းလဵဝ်ဢႃႉ မၼ်းတေပေႃႇမႃးၵမ်းလွႆးလွႆးႁႄႉၼႆ။ မိူၼ်ၸိူင်ႉဢၼ်တႃၼႃႈၸိူင်ႉၼႆ မိူၼ်ၵၼ် မိူၼ်ၼင်ႇမိူဝ်ႈဝႃးမိူဝ်ႈသိုၼ်း တီႈၶႃႈၶႆႈၼႄၵႂႃႇၼႆႉ မိူဝ်ႈႁဝ်းတႃမႂ်ႇမႂ်ႇၼႆႉ ၼႃႈႁဝ်းၼႆႉၶၢဝ်ၼႃႇ ၶၢဝ်ဝႆးၼေႃႈၼေႃႈ ႁၢႆဝႆးၼႃႇ မိူၼ်ၸိူင်ႉဝႃႈ ၼႃႈၽႃႈၼႃႈသိဝ်ၼႆႉ တႃႁဝ်းႁၢႆၵမ်းလဵဝ်ၼႆႉ ႁၢႆ ၵူၺ်းမၼ်းတိူဝ်ႉၼႃႈၶၢဝ်းယၢဝ်းဢႃႉ ၵူႈၵေႃႉ မိူၼ်ၸိူင်ႉဝႃႈ ၼႃႈႁဝ်းၼႆႉ မၼ်းတေဢူၼ်ႈဢွၼ်ႇၵႂႃႇ ပေႃးဝႃႈႁဝ်းၵႂႃႇတိူဝ်ႉၺႃးလႅတ်ႇဢိတ်း ၵႂႃႇတိူဝ်ႉၺႃးၾူၼ်ဢိတ်း မၼ်းၵေႃႈတေ ၶူမ်းမၼ်းတေမၢၼ်ႇဝႃႈ ႁဝ်းဝႃႈၼႆၼၼ်ႉၼႃႇၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ ဢေႃႈၶႃႈ။ မႃးထႅင်ႈၶႃႈ ၼႃႈတီႈၸုမ်းလႂ်ၶႃႈၼၼ်ႉ ဢမ်ႇတူၺ်းလုၵ်ႈဢွၼ်ႇ ၸိူဝ်းလူဝ်ႇၶိုၼ်ႈႁူင်းႁဵၼ်းၼေႃႈဝႃႈ။ ၼႃႈတီႈၸုမ်းလႂ်ၶႃႈၼၼ်ႉၼေႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ မီးလွင်ႈပိုတ်းယိုဝ်းၵၼ် ပွတ်းလႅၼ်လိၼ်တႆးထႆးၼႆၶႃႈဢေႃႈ။ ဢေႃႈၶႃႈ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ တူဝ်မၼ်းသမ်ႉ ဢမ်ႇပေႃးမိူၼ်ၶႃႈၼေႃႈ ပဵၼ်ၼွၼ်ၼမ်ႉၵူၺ်းၶႃႈယဝ်ႉၼႆ။ ဢေႃႈ မိူဝ်ႈတဵင်ႈပိူၼ်ႈဝႃႈၸိူင်ႉၼၼ်ၼႃႇဝႃႈ ၵူၺ်းၵႃႈ ၾၢႆႇၽူႈမီးပုၼ်ႈၽွၼ်းၶဝ်တႄႉၵေႃႈ လၢတ်ႈဝႃႈပဵၼ်ပိင်ၼႆၶႃႈဝႃႈ။ ၶႃႈဢမ်ႇတွၼ်ႉႁူႉဢီႈပွၵ်ႈၼႃႇဝႃႈ ၼႂ်းၼမ်ႉပၢင်ႇလၢႆႇမီးပိင်။ ၶႃႈသမ်ႉဢမ်ႇၶွင်ပဵၼ်ၵူၼ်းၵူဝ်ပိင်ၼႃႇၶႃႈ ပီႈၼွင်ႉၶဝ်ၸွင်ႇၵူဝ်ပိင်ၶႃႈ။ ၶႃႈတိုၵ်ႉႁၼ်ၼႂ်းတႃတႃႇသေႇၶႃႈၼႃႇ မိူဝ်ႈၶႃႈၵေႃႉလဵၵ်ႉၼႆႉ ၶႃႈၵႂႃႇၼႂ်းၼႃးၼေႃႈ ၵႂႃႇတူၺ်းပိူၼ်ႈသွမ်ႈၼႃးၼႆႉ ပိင်ၼႆႉ လုၺ်းၵေႃႈလုၺ်းမႃး လုၺ်းၵေႃႈလုၺ်းမႃး ႁဵတ်းၼႆ။ ဢူၺ်း လီၵူဝ်ၼႃႇ ပိင်ၼႆႉၼႃႇ ၸင်ႇဝႃႈၼၼ်ၼႃႇ မၢင်ၵေႃႉၼႆႉ ဢမ်ႇၵူဝ်ၵူၺ်း ပေႃးဝႃႈပိင်လုၺ်းမႃးၶူပ်းဢဝ်ၼႆၵေႃႈ ၺွပ်းႁေၵေႃႈ ဢဝ်ၵႂႃႇတၢၵ်ႇလႅတ်ႇ ၵႂႃႇမတ်ႉတၢၵ်ႇလႅတ်ႇႁႂ်ႈၼႆၼႆႉ။ မႂ်ႇသုင်ၵၢင်ၼႂ် ထွမ်ႇၶၢဝ်ႇယူႇတႃႇသေႇၶႃႈ ဢေႃႈၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လွင်ႈၽူႈလၵ်ႉၼႆႉ တေလႆႈဝႃႈဢမ်ႇလၢၵ်ႇလၢႆးယဝ်ႉႁိုဝ် ဢမ်ႇႁူႉၶႃႈ။ မိူဝ်ႈပူၼ်ႉမႃး 3 လိူၼ်ပၢႆၼၼ်ႉ တီႈဝဵင်းၵဵင်းတွင်း ၶိုၼ်းလဵဝ်ၵူၺ်း ယႃႉႁူဝ်ႉဝၢင်းသေ လၵ်ႉလူတ်ႉၶိူင်ႈမႂ်ႇၵႂႃႇသီႇလမ်း၊ ႁိူၼ်းၸဝ်ႈၼႃႈတီႈ RCSS သၢမ်ႁိူၼ်း သၢမ်လမ်း၊ ႁိူၼ်းၽူႈယႂ်ႇပျီႇတုၸိတ်ႉ SSS ၼိုင်ႈလမ်း တီႈဝဵင်းၵဵင်းတွင်းၶႃႈ။ ပၢႆဢမ်ႇၺွပ်းလႆႈသေၵေႃႉၶႃႈ။ ဢူဝ်ႈ ဝႃႈၼၼ်ၶႃႈႁႃႉ။ ဢူဝ်းႁူဝ်း ဢၼ်ၼႆႉတႄႉ တေလႆႈဝႃႈပဵၼ်ၶၢဝ်ႇငၢဝ်းလွင်ႈယႂ်ႇၶႃႈၼႃႇ။ ၵူၼ်းလၵ်ႉၼၼ်ႉပဵၼ်ၽႂ်ႁူမ်ႈႁွၼ်ႉၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ်ၼႆ ဢၼ်တႄႉမၼ်း ပေႃးဝႃႈပဵၼ်ႁိူၼ်းၵူၼ်းယႂ်ႇၵူၼ်းလူင်ၶႃႈၼေႃႈ၊ ပဵၼ်ႁိူၼ်းၵူၼ်းသိုၵ်းၵႂႃႇႁင်းၼေႃႈၼႆ ပိူၼ်ႈဢမ်ႇႁတ်းလႄႈၼေႃႈ ၸွင်ႇဝႃႈၼၼ်ၶႃႈ။ ဢၼ်ၼႆႉၼႆႉသမ်ႉ ၶဝ်မႃးလၵ်ႉႁဵတ်းၸိူင်ႉၼႆၼေႃႈ၊ ပဵၼ်ႁိူၼ်းၸဝ်ႈၼႃႈတီႈၵွၼ်ႇ ႁဵတ်းၸိူင်ႉၼႆလႄႈ သွၼ်ဝႃႈလၢၵ်ႇလၢႆးဝႆႉတႄႉၼေႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈၼႃႇ တီႈၽိူမ်ႉထႅမ်ၶေႃႈမုၼ်းမႃးၶႃႈ။ လီတႄႉတႄႉၶႃႈ တီႈပီႈၼွင်ႉႁဝ်းၶဝ် เพิ่มแถมข้อมูลมาเจิ้งไหนเนาะ ข่าวสายหมอกหอมก็ใค่เอาลวงเมืองไตเฮาเนาะ ข่าวเงาเปิงเปนและเจิ้งไหนแน่ เอามาปืนแผ่นำนำให้ไหนนะ กำนั้นแล ใค่ตึกซวนปี้น้องเฮาเขาၶႃႈเนาะ ปื้นตี้อันปี้น้องၶႃႈယူႇၼၼ်ႉ မၼ်းပဵၼ်သင် မီးၸိူင်ႉႁိုဝ်ၸိူင်ႉႁိုဝ်ၼႆ သူင်ႇၶေႃႈမုၼ်းမႃးပၼ်ၶႃႈလႆႈၼႆၶႃႈเนาะ ႁဝ်းၶႃႈၸွႆႈၵၼ် ၼင်ႇႁိုဝ်ပိူၼ်ႈတေလႆႈႁူႉၸွမ်းလွင်ႈ ဢၼ်တီႈပဵၼ်ဝႆႉယူႇတီႈၼႂ်းပိုၼ်ႉတီႈႁဝ်း ႁဵတ်းၸိူင်ႉၼႆ မိူၼ်ၸိူင်ႉၼင်ႇလွင်ႈလီၾၢင်ႉၶႃႈၼေႃႈ လွင်ႈ ၼမ်ႉထူမ်ႈႁႃႉ လွင်ႈၽေးဢၼ်ၼၼ်ႉဢၼ်ၼႆႉႁႃႉ လႄႈၸိူင်ႉၼႆ ဢၼ်တႄႉမၼ်းၵေႃႈ ၶႂ်ႈႁႂ်ႈၶၢဝ်ႇတီႈၼႂ်းမိူင်းႁဝ်းၼႆႉ မၼ်းဢွၵ်ႇၼမ်ၵႃႈႁိုဝ်လီၵႃႈၼၼ်ႉၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေမီးၵႂၢမ်းထၢမ်ဝႃႈ မၼ်းလီယူႇႁႃႉသင် မၼ်းလီဢေႃႈ ႁဵတ်းသင်ၼႆ ပေႃးမိူၼ်ၸိူင်ႉၼင်ႇ ပီႈၼွင်ႉႁဝ်းၶဝ် သူင်ႇၶၢဝ်ႇမႃးၼႆ ပိူၼ်ႈၵေႃႈဢမ်ႇႁူႉၼေႃႈဝႃႈ ၽႂ်ပဵၼ်ၵူၼ်းသူင်ႇၶၢဝ်ႇမႃး ပိူၼ်ႈဢမ်ႇႁူႉၼႃႇ။ ပီႈဢေႃႈၵေႃႈ ၶႃႈႁဝ်းသႂ်ႇမၢၵ်ႇႁွမ် ၶႃႈယူႇဝႆႉတီႈၼွၵ်ႈမိူင်းၼႆႉ မႃးမီးဝႆႉၶႃႈၼႆႉၵေႃႈ ၸၢင်ႈလႆႈပိုၼ်ၽႄႈပၼ်ႁႂ်ႈၼႆဢႃႉ။ ၵမ်းၼၼ်ႉလႄႈ ၶႃႈတႄႉၵေႃႈ ၶႂ်ႈႁႂ်ႈပီႈၼွင်ႉႁဝ်းၶဝ်ႁူႉ ၽွၼ်းပၢင်ႈၼႂ်းတွၼ်ႈၼႆႉႁေၵေႃႈ ႁႂ်ႈဢဝ်မႃးၸႂ်ႉတိုဝ်း ႁႂ်ႈမၼ်းမီးၽွၼ်းလီသုင်တီႈသုတ်းၼႆ ၼၼ်ႉၼႃႇၼေႃႈ။ မိူဝ်ႈၽွင်းတီႈႁဝ်းၶႃႈ တိုၵ်ႉပွင်ပဵၼ်လႆႈယူႇၼႆႉၼႆၶႃႈၼေႃႈ ၶႂ်ႈလၢတ်ႈၸိူင်ႉၼႆ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေဝႃႈ မၢင်ပွၵ်ႈႁဝ်းသူင်ႇၶၢဝ်ႇၵႂႃႇယူႇၵူၺ်းၵႃႈ ဢွၵ်ႇပၼ်လႃႇဢီႈၼႆ မိူၼ်ၼင်ႇၶၢဝ်ႇပၼ်ႁႃပတိၶၢတ်ႈ မၢင်မဵဝ်းမၢင်မဵဝ်းသမ်ႉၼႆ ဢၼ်တႄႉမၼ်းၶႃႈဢွၵ်ႇပၼ်လႆႈဢေႃႈ ၵူၺ်းၼႃႇ ၶႃႈႁဝ်းသႂ်ႇမၢၵ်ႇႁွမ်ၼႆႉ မိူဝ်ႈၶႃႈတေဢွၵ်ႇၶၢဝ်ႇၼႆ ၶႃႈတေတူၺ်းၵႂႃႇတၢင်းၼႃႈၵႆၵႆၶႃႈဢေႃႈဝႃႈ ပေႃးဢွၵ်ႇၶၢဝ်ႇၵႂႃႇၸိူင်ႉၼႆၼႆ ၸွင်ႇမၼ်းတေၸၢင်ႈလႆႈႁပ်ႉလွင်ႈၵႄႈလိတ်ႈ၊ ပေႃးဢမ်ႇလႆႈႁပ်ႉလွင်ႈၵႄႈလိတ်ႈသမ်ႉ ၸွင်ႇတေတိူဝ်းႁဵတ်းႁႂ်ႈၵူၼ်းၼႂ်းပိုၼ်ႉတီႈတိူဝ်းယၢပ်ႇမႃးႁႃႉၼႆ ၵေႃႈတေဝူၼ်ႉပႃးလွင်ႈၸိူင်ႉၼႆ။ ပေႃးဝႃႈမၼ်းပဵၼ်ပၼ်ႁႃပတိၶၢတ်ႈႁႂ်ႈၼႆၶႃႈၼႃႇ မၼ်းသမ်ႉလူဝ်ႇလႆႈတူၺ်းပႃးပိုၼ်ႉတီႈပႃးၼႆၶႃႈၼေႃႈ။ မိူၼ်ၸိူင်ႉၼင်ႇပိုၼ်ႉတီႈမၢင်တီႈမၢင်တီႈၼႆႉ ပေႃးဝႃႈၵူၼ်းမိူင်းထူပ်းတၢင်းယၢပ်ႇ ဢွၵ်ႇၶၢဝ်ႇၵႂႃႇယဝ်ႉ မိူၼ်ၼင်ႇၽူႈယႂ်ႇၵူၼ်းလူင် ၽူႈမီးပုၼ်ႈၽွၼ်းၵေႃႈ ပိူၼ်ႈႁပ်ႉႁူႉပိူၼ်ႈၵႄႈပၼ်ၼႆ မၼ်းၵေႃႈပဵၼ်လွင်ႈလီၼေႃႈ။ ၵူၺ်းၵႃႈဝႃႈ ပေႃးပဵၼ်မၢင်ပိုၼ်ႉတီႈ သင်ၸိူဝ်ႉၼင်ႇဝႃႈ ၽူႈမီးပုၼ်ႈၽွၼ်းၵေႃႈ ဢမ်ႇၶဝ်ႈထိုင်ႁႃႉ ဢမ်ႇၼၼ်ၵေႃႈ ဢမ်ႇမီးလွင်ႈၵႄႈလိတ်ႈပၼ်ႁႃႉၼႆ မၼ်းသမ်ႉတေတိူဝ်းယၢပ်ႇမႃးႁႃႉလႄႈ ၸိူင်ႉၼႆ ဢၼ်ၼႆႉၵေႃႈ တူၺ်းယူႇၼၼ်ႉၼႃႇၼေႃႈ။ ၵွပ်ႈၼၼ်လႄႈၶႃႈ မၢင်ဢၼ်တီႈဝႃႈ သူင်ႇၵႂႃႇဢမ်ႇဢွၵ်ႇၼႆ ႁဵတ်းၼႆ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶဝ်ပွင်ႇၸႂ်ပႃးၼႆၶႃႈၼေႃႈ။မႃးထႅင်ႈၶႃႈ ၵူၼ်းၽူဝ်ၵူၼ်းမေးၵၼ်ၼၼ်ႉ ၽူႈမီးပိင်ႇၺႃႇတၢင်းႁူႉ မိူဝ်ႈၵူႈပွၵ်ႈၶဝ်လၢတ်ႈဝႃႈ ပဵၼ်ၽူႈၶဵၼ်ၸမ်တူဝ်ၼႆဢေႃႈဝႃႈ။ ဢေႃႈ ဝႃႈၼၼ် မၢင်ၵေႃႉၼေႃႈ ဢၼ်မိူၼ်ၼင်ႇႁဝ်းၵႆႉလႆႈငိၼ်းၵႂၢမ်းဢၼ်ပိူၼ်ႈဝႃႈၼၼ်ႉ မေးဝႃႈ ပေႃးမေႃဢဝ်ၵေႃႈပဵၼ်မေး ပေႃးဢမ်ႇမေႃဢဝ်ၵေႃႈပဵၼ်ၽေးၼေႃႈ၊ ၽူဝ်ပေႃးမေႃဢဝ်ၵေႃႈပဵၼ်ၽူဝ် ပေႃးဢမ်ႇမေႃဢဝ်ၵေႃႈလီၵူဝ်ၼေႃႈ။ မႅၼ်ႈတႄႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၸိူင်ႉၼင်ႇမၢင်ၵေႃႉ တီႈပိူၼ်ႈတႄႇၼႃႈႁေႃတေႃႇႁိူၼ်းၵႂႃႇယဝ်ႉၼေႃႈ ပိူၼ်ႈၵေႃႈမီးၽဝၸၢတ်ႈပၢၼ်တီႈလီမီးၼႃႈႁိူၼ်းတီႈဢုၼ်ႇၸႂ်ၼႆ မၼ်းၵေႃႈလီတႄႉၼေႃႈ။ မၢင်ၵေႃႉၼႆႉ တႄႇၼႃႈႁိူၼ်းၵႂႃႇၼႆၵေႃႈ ဢလူဝ်းဢိူၺ်း ၵုမ်ႇပဵၼ်ၼမ်ႉႁူၼမ်ႉတႃ ၵုမ်ႇလႆႈၶႅၼ်ၵၼ် ၵုမ်ႇလႆႈထၢင်ႇၵၼ် ၵမ်းၵေႃႈၵုမ်ႇလႆႈမႆႈၸႂ် ၵမ်းၵူဝ်ၵႂႃႇၵိၼ်လဝ်ႈ ၵူဝ်ၵႂႃႇၵိၼ်ယႃႈဝႃႈ ၵူဝ်ၵႂႃႇတေႃႇလွင်းဝႃႈ ၼႆၼေႃႈ ၸင်ႇဝႃႈၼၼ်ၶႃႈ။ ၸၢတ်ႈပၢၼ်ၵူၼ်းႁဝ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်။ ၼႂ်းၸၢတ်ႈပၢၼ်ပီႈၼွင်ႉႁဝ်းၶဝ်ၼၼ်ႉ ၸွင်ႇပဵင်းပေႃးႁၢၼ်ႉၸႂ်ၸွမ်း ၽဝၼႃႈႁိူၼ်းတူဝ်ၸဝ်ႈၵဝ်ႇၶႃႈ လၢတ်ႈၼႄမႃးလႆႈၼႆၶႃႈ။ပေႃးဝႃႈၸၢတ်ႈၼႆႉ တေၵိူတ်ႇမႃးၺႃး ပေႃႈမႄႈလီ ၵေႃႉၼႆႉၼႃႈႁိူၼ်းလီ တူင်ႇဝူင်းလီၼႆ ၼႆႉၵေႃႈပဵၼ်ၵုသူဝ်ႇၵၢမ်ႇလီယူႇဢၼ်ၼိုင်ႈၼႆၶႃႈၼႃႇ။ တွၼ်ႈတႃႇပီႈၼွင်ႉၶဝ် တေၵိူတ်ႇမႃးၺႃးဢမ်ႇလီၼႆၵေႃႈ ယႃႇပေၸႂ်လဵၵ်ႉၶႃႈ ၵေႃႈၶတ်းၸႂ်ႁဵတ်းလွင်ႈလီၵႂႃႇ မိူဝ်းၼႃႈႁႂ်ႈႁူပ်ႉၺႃးလွင်ႈဢၼ်လီၼႆၼၼ်ႉၼႃႇၼေႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ယွင်ႇယႃႈၼႄႉၼွၼ်း ၵၼ်တေႃးၶႃႈ ၶႂ်ႈၶူဝ်ၼႃႇ။ၶူပ်းဢၼ်ၼႆႉ ပီႈႁဝ်းပၼ်တၢင်းႁၼ်ထိုင်မႃးတီႈ ၵူၼ်းၵေႃႉၼိုင်ႈၼႆႉ မၼ်းယုမ်ႇဝႃႈ တႂ်ႈႁိူၼ်းဢၼ်မီးၼၵႃးၼႆဝႃႈၼႆၼႃႇ ขุดပၼ်လိၼ်ၼႆႉတႄႉ ဢလူဝ်ႇလူဝ်ႇ ႁိူၼ်းသမ်ႉပေႃးတေၵူၼ်ႇပင်းယဝ်ႉ ႁဵတ်းၸိူင်ႉၼႆၼႆၼႃႇ။ ဢူဝ်း ယႃႈမဝ်းၵမ်ၼႆႉၵေႃႈ လီၵူဝ်တႄႉၼေႃႈ ပေႃးၵိၼ်ယဝ်ႉၼႆၵေႃႈ ဢမ်ႇႁူႉတူဝ်ၼေႃႈ မၢင်ၵေႃႉၼႆႉၼေႃႈ။ မႃးထႅင်ႈၶႃႈ တၢင်းဝၢၼ်ႈၵၢတ်ႇတၢင်းယၢၼ်းတႄႉ 10ၼႆႉ 10လေႃႉႁဵင် 5000 ဢေႃႈ ၶႆႇၵႆႇၶႃႈ ၶႆႇၵႆႇ 10ႁူၺ်ႇၼႆႉ 5000ၼေႃႈ ၸွင်ႇသွၼ်ဝၢင်းၵႃႈၶႃႈၼႄႇ။ၵႃႈယူႇၼေႃႈ ပၼ်တၢင်းႁၼ်ထိုင်ဝႃႈလႆႈၼႆၶႃႈ။ ပေႃးလၢတ်ႈၵဵဝ်ႇလူၺ်ႈလွင်ႈၶႆႇၵႆႇလႄႈၵႆႇၼႆၶႃႈၼႃႇ ၶႃႈတေယွၼ်းလၢတ်ႈၼႄပီႈၼွင်ႉႁဝ်း တီႈမိူင်းၼႆႉၼႃႇ တီႈၼိဝ်းယွၵ်ႉၼႆႉၼေႃႈ ၶႆႇၵႆႇၼႆႉ ၵႃႈၶၼ်ထုၵ်ႇၶႃႈၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈပၢတ်ႈပူၼ်ႉသိုဝ်ႉမႃးၼႆႉ မၼ်းမီးလၢႆႁူၺ်ႇၼႄႇ 12 ႁူၺ်ႇ 12 ႁူၺ်ႇ 30 ႁူၺ်ႇ ဢမ်ႇႁူႉ 20 ႁူၺ်ႇႁႃႉ ဢမ်ႇႁူႉၶႃႈ ၵေႃႈဢမ်ႇပေႃးတွင်းလီၶႃႈၼေႃႈ။ ဢေႃႈ 12 ႁူၺ်ႇ 12 ႁူၺ်ႇၼႆႉ သၢမ်ပျႃး ဢေႃႈ သွင်ပျႃးပၢႆ တေတူၵ်းယူႇမွၵ်ႈ 60 ပၢႆ တူၵ်းငိုၼ်းထႆးယူႇမွၵ်ႈ 60 ပၢႆ ထုၵ်ႇၵေႃႈၼေႃႈ ၸွင်ႇဝႃႈၼၼ်ႁႃႉ။ မိူဝ်ႈလဵဝ် ၶႆႇၵႆႇမိူင်းထႆးၼႆႉ 10 ႁူၺ်ႇၼႆႉ ၵႃႈႁိုဝ်ၼႄႇ ၽႂ်လႆႈႁူႉ ၸွႆႈလၢတ်ႈပၼ်ဢိတ်းၶႃႈ။ ပေႃးယဝ်ႉၵေႃႈ ၵႆႇၼႆႉၶႃႈၼႃႇ ၼွင်ႈၵႆႇၼႆႉ ဢၼ်ယႂ်ႇယႂ်ႇလူင်ၼၼ်ႉၼႃႇ ပီႈၼွင်ႉ ၼွင်ႈၵႆႇၼၼ်ႉၼႃႇ တီႈၼႆႈၼႆႉ ဝၼ်းၼၼ်ႉသိုဝ်ႉမႃး ၼိုင်ႈၽႅၵ်ႉ ၼိုင်ႈၽႅၵ်ႉၼႆႉမီး 12 ဢၼ် ၵႃႈၶၼ်မၼ်းၼႆႉ 3 တွၼ်း 3 တွၼ်းပၢႆ ၸိူင်ႉၼႆၵူၺ်းဢေႃႈ။ ပေႃးဝႃႈတူၵ်းငိုၼ်းထႆးၵေႃႈ တေတူၵ်းၵႃႈႁိုဝ်ၵူၺ်းၼႆ မွၵ်ႈ 100 ၸိူင်ႉၼႆၵူၺ်းယူႇၼေႃႈ မွၵ်ႈ 100 ႁႄႉၼႆႉ ပီႈၼွင်ႉႁဝ်းၶႃႈ ၸွင်ႇဝူၼ်ႉဝႃႈ မၼ်းထုၵ်ႇမၼ်းပေႃး။ ယဝ်ႉၵေႃႈ မိူဝ်ႈဝၼ်းသဝ်ယူႇ သိုဝ်ႉမႃး မူၼႆႉၶႃႈၼႃႇ ဢၼ်ၼႆႉၼႆႉ မွၵ်ႈႁိမ်းၸမ် 2 ၵီႇလူဝ်ႇ မွၵ်ႈၸွႆႉ ၼိုင်ႈၸွႆႉပၢႆ ၸိူင်ႉၼႆ ၵႃႈၶၼ်မၼ်းၼႆႉၵေႃႈ 200 ပၢႆ တူၵ်းငိုၼ်းထႆးမွၵ်ႈ 200 ပၢႆ 200 ပၢႆ မွၵ်ႈၼၼ်ႉၼႃႇ။ ၶၼ်မူတီႈၼႂ်းမိူင်းထႆး 1 ၵီႇလူဝ်ႇ ၵႃႈႁိုဝ်ၶႃႈ မိူဝ်ႈလဵဝ်ၼႆႉ။ ဢေႃႈ ၶႃႈႁၼ်ဝႃႈ တီႈမိူင်းၼႆႉၼႆႉ ဢၼ်ပဵၼ်ၼိူဝ်ႉၸိူင်ႉၼႆၼေႃႈ ၶႆႇၵႆႇဝႃႈ ၼိူဝ်ႉၵႆႇ ၼိူဝ်ႉမူဝႃႈ ႁၢင်ႈဝႃႈၸိူင်ႉၼႆ ၶၼ်မၼ်းထုၵ်ႇဢေႃႈ။ ၵူၺ်းၵႃႈဝႃႈ ၽၵ်းယိူဝ်ႈၼၢင်းၶဵဝ်ၼႆႉ ၵႃႈၼႃႇ ဢၼ်ယင်းၵေႃႈ ဢၼ်ပဵၼ် ၼွင်ႈၵႆႇၼႃႇ ၼွင်ႈၵႆႇတင်းၽၵ်းၵီႈၼႆႉ ၵႃႈၶၼ်ဝႃႈ ပဵင်းၵၼ်ၼႃႇ။ ၽၵ်းၵီႈမတ်ႉၼႆႉၵေႃႈ သွင်ပျႃးပၢႆၶႃႈၼႃႇ ၵူႈၵေႃႉ။ ၽၵ်းၵီႈမတ်ႉ မွၵ်ႈပေႃးပဵၼ်မိူင်းႁဝ်းတႄႉ ၵႃႈႁိုဝ်ၵႃႈၼႆႉ ပေႃးပဵၼ်မိူင်းထႆးတႄႉ 5 ဝၢတ်ႇ 10 ဝၢတ်ႇ ၼေႃႈ 5 ဝၢတ်ႇ 10 ဝၢတ်ႇ ၸိူင်ႉၼႆ။ မိူင်းႁဝ်းၼႆႉ ၽၵ်းၵီႈၼိုင်ႈမတ်ႉၼႆႉ ပိူၼ်ႈၶၢႆၵႃႈႁိုဝ် ၼိုင်ႈၵူမ်း 500 ၸိူင်ႉၼႆ ၸွင်ႇလႆႈၶႃႈ ပၢၼ်မိူဝ်ႈလဵဝ်ၼႆႉ။ ဢေႃႈ ၽၵ်းၵီႈၼႆႉ ၵႃႈၼႃႇၶႃႈ။ ၼိုင်ႈမတ်ႉၼႆႉၵေႃႈ မွၵ်ႈ ၼႆႉ သွင်ပျႃး သွင်ပျႃးပၢႆ ပေႃးတူၵ်းငိုၼ်းထႆးဢေႃႈ 60 70 မွၵ်ႈၵႃႈၼႆႉၼႆႉ။ ၶႄႇၼႆႉ ပေႉၶီႈလႅၼ် ၶီႈၵူင်း ဢေႃႈ ၵၼ်ႇတေႃးၶႃႈ။ ဢၼ်ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈ ၶႄႇလၢတ်ႈဝႃႈ လွင်ႈၶုတ်းၶမ်းၼႂ်းမိူင်းတႆးၼၼ်ႉ ဢဝ်မႄႈၼမ်ႉမီးၵွင်ႉ ၼၼ်ႉ ၶႄႇၼႆႉၵေႃႈ ဢၼ်ၼႆႉ ပၼ်တၢင်းႁၼ်ထိုင်မႃးတီႈၼၼ်ႈၶႃႈၼေႃႈ။ ဢၼ်လၢႆးႁူဝ်ယွႆႈၼႆႉၵေႃႈ မိူၼ်ၸိူင်ႉတီႈႁဝ်းၶႃႈ ထွမ်ႇၵႂႃႇၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉဝႃႈ ၶဝ်ၵေႃႈ ၸႂ်ဢမ်ႇလီၸွမ်း ယဝ်ႉၵေႃႈဝႃႈ မၼ်းမီးၵွင်ႉၼမ်ၵႃႈႁိုဝ် ယဝ်ႉၵေႃႈ မိူၼ်ၸိူင်ႉဝႃႈ တေပၼ်တၢင်းႁူမ်ႈမိုဝ်းၵႂႃႇ ဝႃႈသင်ဝႃႈ ႁဵတ်းၼႆၼၼ်ႉၼႃႇၼေႃႈ။ ၼႆႉပၼ်တၢင်းႁၼ်ထိုင်မႃးတီႈၼၼ်ႈ။ မႃးထႅင်ႈၶႃႈ တၢင်းႁဝ်းယၢမ်ႈႁၼ်ပိင်သီလႅင်ၶႃႈ။ ဢူဝ်ႈ ဝႃႈၼၼ်ၶႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ၼူမ်းဝူဝ်းဢၼ်ပဵၼ်ဢႅပ်ႇလဵၵ်း လႄႈ ဢၼ်ႁဝ်းၵႆႉဢဝ်ၵွၵ်းၵဝ်ႇမၼ်းႁဵတ်းၵွၵ်းတူင်ႇၶဝ်ႈသၢၼ်ၼၼ်ႉၶႃႈ ယိၼ်းၸူမ်း။ ဢေႃႈ ဢမ်ႇၸႂ်ႈၶႃႈ ဢမ်ႇၸႂ်ႈၶႃႈၼႃႇ။ ပေႃးပဵၼ်ၼူမ်းဝူဝ်းၼၼ်ႉတႄႉ မၼ်းဢမ်ႇၽွမ်ႉမီးၽွၼ်းလီသင်ၶႃႈ။ ဢၼ်ၼၼ်ႉ ထႆးၶဝ်တေႁွင်ႉဝႃႈ ၼူမ်းၶူၼ်ႉဝၢၼ်ၼႆၶႃႈဝႃႈ။ ၼမ်ႉၼူမ်းဝူဝ်း ၵမ်းၼႃႇၶႃႈ တေဢဝ်ၶႅပ်းႁၢင်ႈၼႄၶႃႈၼႃႇ။ ၵမ်းၶႃႈၼႃႇ ယွၼ်းၶၢဝ်းယၢမ်းဢိတ်းၶႃႈၼႃႇ။ မၼ်းပဵၼ်ၼူမ်းဢၼ်တႄႉတႄႉၼၼ်ႉ တီႈဢၼ်ပိူၼ်ႈဢဝ်တီႈဝူဝ်းမႃးၵမ်းလဵဝ်။ ၼူမ်းဢၼ်ၼႆႉဝႆႉလႄႈဢမ်ႇႁိုင်ၶႃႈၼႃႇ မၼ်းတေလႆႈဝႆႉၼႂ်းတူႈယဵၼ်တႃႇသေႇ။ ဢႃႇယုမၼ်းၵေႃႈတေမီးၵႃႈ 5 ဝၼ်း 7 ဝၼ်း ႁဵတ်းၸိူင်ႉၼႆၵူၺ်းၶႃႈယဝ်ႉ။ ၵမ်းၶႃႈၼႃႇ ၵမ်းၶႃႈၼႃႇ တေယွၼ်းဢဝ်ၶႅပ်းႁၢင်ႈၼႄၶႃႈၼႃႇ။ တၢင်းမိူင်းထႆးၼႆႉ ၶဝ်တေႁွင်ႉဝႃႈ ၼူမ်းသူတ်ႇၼႆၼႆႉ။ ပေႃးဝႃႈၵႂႃႇသိုဝ်ႉတီႈသႅင်ႇတီႈလၢၼ်ႉ ႁၢင်ႈၸိူင်ႉၼႆလႄႈ မၼ်းတေမီးၶၢႆၵမ်းလဵဝ်ဝႃႈ ဢၼ်တီႈပိူၼ်ႈၸႄႈဝႆႉတီႈၼႂ်းတူႈၵတ်းဝႆႉတႃႇသေႇၼၼ်ႉၶႃႈၼႃႇ။ မၼ်းတေလႆႈဢဝ်ဝႆႉတီႈၼႂ်းဢၼ်ၵတ်းၵတ်းဝႆႉယူႇတႃႇသေႇ ႁဵတ်းၸိူင်ႉၼႆဢေႃႈ။ ပေႃးဢမ်ႇၼၼ်တႄႉ မၼ်းတေၼဝ်ႈႁဵတ်းၼႆၶႃႈယဝ်ႉၼေႃႈ။ ၵမ်းၶႃႈၼႃႇ ၶႃႈတေယွၼ်းဢဝ်ၶႅပ်းႁၢင်ႈမၼ်းၼႄ ၶႅပ်းႁၢင်ႈ မၼ်းတေမီးမိၵ်ႈမၢႆၶႃႈၼေႃႈ တေမီးႁၢင်ႈဝူဝ်းဝႆႉ ႁဵတ်းၸိူင်ႉၼႆဢေႃႈ။ ပေႃးဝႃႈတေဢဝ်ႁၢင်ႈတီႈဢၼ်မီးၼမ်ႉမိၵ်ႈဝႆႉဢေႃႈ။ ၵမ်းၶႃႈၼႃႇ ၶႃႈႁၼ်ယဝ်ႉ ၶႃႈႁၼ်ယဝ်ႉ ယွၼ်းၶၢဝ်းယၢမ်းဢိတ်းၶႃႈၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈလဵဝ်ၼႆႉတႄႉၵေႃႈ မၼ်းပဵၼ်တွၼ်ႈဢုပ်ႇဢူဝ်းၼႆၶႃႈၼေႃႈ။ ၶႃႈတေဢဝ်ႁၢင်ႈၼႄၶႃႈၼေႃႈ ၼင်ႇႁိုဝ်သမ်ႉပေႃးတေၸၢင်ႈႁၼ်ၼႂ်းတႃၵမ်းလဵဝ်ၼႆၶႃႈ။ ၼူမ်းသူတ်ႇၼႆၼေႃႈ ထႆးၶဝ်တေႁွင်ႉဝႃႈ ၼူမ်းသူတ်ႇ။ ၵႂၢမ်းတႆး ပီႈၼွင်ႉတႆးမၢင်ၵေႃႉၵေႃႈ တေႁွင်ႉဝႃႈ ၼူမ်းသူတ်ႇၼႆၼၼ်ႉၼႃႇၶႃႈ။ ၼူမ်းတီႈဢၼ်ဢဝ်မႃးတီႈဝူဝ်းၵမ်းလဵဝ် ၵမ်မိပ်ႇဢဝ်တီႈၼမ်ႉၼူမ်းမႃးၼႆႉ ၼႆႉမဵဝ်းၼႆၶႃႈ မဵဝ်းၼႆၶႃႈ ၶႅပ်းႁၢင်ႈၶႃႈၼႃႇ။ ၼႄႇ ၼူမ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈႁႂ်ႈသႂ်ႇၵွၵ်းယဝ်ႉၼႆၵေႃႈ မၼ်းတေပဵၼ်ၸိူင်ႉၼႆၶႃႈ ၶၢဝ်ၶၢဝ်ၸိူင်ႉၼႆ။ ၼူမ်းၸိူင်ႉၼႆၼႆႉ ဝႆႉလႆႈဢမ်ႇပေႃးႁိုင်ၶႃႈၼႃႇ။ ၼႆႉပဵၼ်ၼူမ်းၸိူင်ႉၼႆၶႃႈ။ ၵိၼ်ပၼ်ၼူမ်းၸိူင်ႉၼႆၶႃႈ။ လီၼႃႇၶႃႈ ၼႆႉၶႃႈၼႃႇ။ မၼ်းတေႁဵတ်းႁႂ်ႈတူဝ်သုင်ၶႃႈဢေႃႈ တွၼ်ႈတႃႇလုၵ်ႈဢွၼ်ႇ။ မိူၼ်ၸိူင်ႉလုၵ်ႈဢွၼ်ႇႁဵၼ်းတီႈမိူင်းထႆးၼႆႉ ပေႃးၶဝ်ၵႂႃႇႁူင်းႁဵၼ်းၼႆ တီႈႁူင်းႁဵၼ်းပိူၼ်ႈၵေႃႈတေပၼ်ၵိၼ်ၶႃႈၼေႃႈ။ ၶဝ်ႁွင်ႉဝႃႈၼူမ်းႁူင်းႁဵၼ်း ၼူမ်းဝူဝ်းၼႆႉ ၼူမ်းၸႅတ်ႈၸႅတ်ႈ မႅၼ်ႈဝႃႈ ၼူမ်းၸႅတ်ႈၸႅတ်ႈ။ တၢင်းမိူင်းႁဝ်းၼႆႉ ပိူၼ်ႈႁွင်ႉၼူမ်းၸႅတ်ႈၸႅတ်ႈၼႆၶႃႈ။ ယဝ်ႉၸွင်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ ၽႂ်လႆႈႁူႉ ၸွႆႈလၢတ်ႈပၼ်ၽွင်ႈၼႆၶႃႈၼေႃႈ။ ၼူမ်းၸႅတ်ႈၸႅတ်ႈ ဢမ်ႇလေႃးသင် ဢၼ်ဝႃႈၼၼ်ႉၼႃႇ ပဵၼ်ၼမ်ႉၼူမ်းတီႈဢၼ်ပိူၼ်ႈၵႂႃႇမိပ်ႇဢဝ်တီႈၼူမ်းဝူဝ်းၼၼ်ႉ မႃးၵမ်းလဵဝ် ႁဵတ်းၼႆၼေႃႈ။ ၼူမ်းတႄႉတႄႉ ဢၼ်ဝႃႈၼၼ်ႉၼႃႇ ၼူမ်းဢၼ်ၼႆႉမီးၽွၼ်းလီဢေႃႈ။ ၶႃႈႁဝ်းၵေႃႈၵိၼ်ၵူႈဝၼ်းမိူၼ်ၵၼ်ၼႆၶႃႈၼေႃႈ။ မၼ်းတေၸွႆႈပၼ်ဝႃႈ ဢွၵ်းဢေႃႁႃႉ သင်ႁႃႉ ႁဵတ်းၼႆပႃးၼႆၶႃႈၼေႃႈ။ မိူဝ်ႈၼႆႉ ပေႃးထၢၼ်ႇမႃးၸွင်ႇ ယႃႇၶူဝ်းသၼႃးၼမ်ႉၼူမ်းဢေႃႈၶႃႈၼႃႇ။ ဢေႃႈၶႃႈ ပဵၼ်ၼူမ်းၸိူင်ႉၼႆၶႃႈၼႃႇ။ ၵမ်းၼႆႉ ႁဝ်းမႃးဢၢၼ်ႇထႅင်ႈ တၢင်းႁၼ်ထိုင်ၼႆၶႃႈ။ မႃးဢၢၼ်ႇတၢင်းႁၼ်ထိုင်ထႅင်ႈ။ ပီႈပီႈၼွင်ႉၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်ၽွင်ႈ တွင်ႈတၵ်ႉၵၼ်မႃးလႆႈၶႃႈ။ ၸွင်ႇတေမီးၽႂ်ထွမ်ႇတေႃႇပေႃးယဝ်ႉၵေႃႈ ဢမ်ႇႁူႉယဝ်ႉၼႆၶႃႈၼႃႇ။ ထၢမ်မႃးလႆႈၶႃႈၼေႃႈ။ ယူႇတီႈမိူင်းသၢတ်ႇသေ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ တၢင်းမိူင်းသၢတ်ႇၶႃႈ တီႈတွင်ႈတၵ်ႉမႃးၶႃႈ။ မႃးထႅင်ႈ မႂ်ႇသုင်ၶႃႈ ယူႇတၢင်းၶူဝ်လမ်သေ ထွမ်ႇမႃးယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ ၶူဝ်လမ်ၶႃႈ။ တီႈၶူဝ်လမ်ၼႆႉ မီးၼမ်ႉဢုၼ်ႇ ၸွင်ႇမႅၼ်ႈၶႃႈ။ ၸွင်ႇမႅၼ်ႈၶႃႈ။ ၶႃႈတွင်းလႆႈဝႃႈ ၶႃႈယၢမ်ႈၵႂႃႇဢၢပ်ႇၼမ်ႉဢုၼ်ႇၶႃႈၼႃႇ။ ၼမ်ႉဢုၼ်ႇသၽႃႇဝၼၼ်ႉ။ မႃးထႅင်ႈၶႃႈ ၵိၼ်ၶဝ်ႈၼႆသေ ၵိၼ်ၽၵ်းမူၺ်းတွင်း ပွမ်ႉထၢႆႇဝႆႉယူႇၶႃႈ။ ဢူဝ်း ၽၵ်းမူၺ်းတွင်းပွမ်ႉထၢႆႇၼႆႉ ၸိူင်ႉႁိုဝ်ၼႄႇ။ ၽၵ်းၶဵဝ်တွင်း ၸွင်ႇမႅၼ်ႈၶႃႈ။ ဢမ်ႇၼၼ်ၵေႃႈ ႁဝ်းႁွင်ႉဢမ်ႇမိူၼ်ၵၼ်ႁိုဝ်ၵေႃႈ ဢမ်ႇႁူႉ ၵိၼ်ဝၢၼ်ဝၢၼ်ၶႃႈၼႃႇ။ မိူဝ်ႈၼႆႉ ၶႃႈႁဝ်းသႂ်ႇမွၵ်ႇႁွမ်ၼႆႉ ႁဵတ်းၵိၼ်မၢၵ်ႇသၢင်းၽေႃးဢုပ်ႉ။ ပေႃးဝႃႈမၢၵ်ႇသၢင်းၽေႃးဢုပ်ႉၼႆ ပီႈၼွင်ႉၶဝ် ၸွင်ႇယၢမ်ႈႁဵတ်းၵိၼ်ၶႃႈ။ မၢင်ၸိူဝ်းၵေႃႈ တေဝႃႈ ဢလူဝ်း ႁဝ်းတေဢမ်ႇယၢမ်ႈႁဵတ်းၵိၼ်ႁႂ်ႈပွၵ်ႈၼႆၼေႃႈ။ မၢင်ၸိူဝ်းၵေႃႈဝႃႈ ယၢမ်ႈၵိၼ်ဢေႃႈၼႆ လိူဝ်သေဝႃႈဢုပ်ႉယဝ်ႉ သင်ဝႃႈပီႈၼွင်ႉၶဝ်ယၢမ်ႈၵိၼ်ၶႃႈၼေႃႈ ဢဝ်ၵႂႃႇႁဵတ်းသင်လႆႈထႅင်ႈၼႆၶႃႈၼေႃႈ။ မၢၵ်ႇသၢင်းၽေႃးၼႆႉ ပိူၼ်ႈဢဝ်ၵႂႃႇႁဵတ်းၶၢင်ႇပွင်းၸိူင်ႉၼႆပႃး ၸွင်ႇမႅၼ်ႈၶႃႈ။ ဢေႃႈ ၶႃႈသႂ်ႇမွၵ်ႇႁွမ်ၼႆႉ သိုဝ်ႉမၢၵ်ႇသၢင်းၽေႃးမႃးၼိုင်ႈႁူၺ်ႇ မိူဝ်ႈတႄႇမၼ်းတႄႉၵေႃႈ ၶုတ်ႇၶုတ်ႇၶုတ်ႇ သပ်းသပ်းသပ်း ဢဝ်မႃးႁဵတ်းပဵၼ်မၢၵ်ႇသၢင်းၽေႃးသႃႇ ဢဝ်မႃးႁဵတ်းသူမ်ႈတမ် ပေႃးယဝ်ႉၵေႃႈ ၼိူဝ်ႉၵႅၼ်ႇတၢင်းၼႂ်းမၼ်းၼႆႉၶႃႈ မၼ်းၵေႃႈဢမ်ႇၸၢင်ႈၶုတ်ႇလီလီ ဢမ်ႇၸႂ်ႈဢႃႈ။ ၶိုၼ်းဢဝ်မႃး ဢဝ်မဵတ်ႉမၼ်းဢွၵ်ႇႁေၼေႃႈ ယဝ်ႉၵေႃႈၶိုၼ်းမႃးသွႆးသေသေ ယဝ်ႉၵေႃႈဢုပ်ႉထႅင်ႈႁေၼႆဢေႃႈ။ မၼ်းၵႃႈပီႈၼွင်ႉ မၢၵ်ႇသၢင်းၽေႃးတၢင်းၼႂ်းမၼ်းၵႃႈၼႃႇ ၵမ်းၼၼ်ႉလႆႈၵိၼ်မူတ်း တိုၼ်းဝႃႈဢမ်ႇပႅတ်ႈသင်ႁေၼႆၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ၶိူဝ်းမီးၼႂ်းၼမ်ႉယူႇ ႁဵတ်းႁိုဝ်လႄႈ ၸၢင်ႈမႆႈဢမ်ႇႁူႉၼေႃႈၼႆ။ ဢေႃႈ ၼၼ်ႉၼႃႇ မၼ်း မိူဝ်ႈတႄႇမၼ်းၼႆႉ ၶဝ်တေမႄးသင်သေမဵဝ်းမဵဝ်းၶႃႈယဝ်ႉ။ ၵမ်းၼႆႉ ၶဝ်ၵေႃႈၵႂႃႇမႄးဢွၵ်ႇလဵၵ်းၸိူင်ႉၼႆ ယဝ်ႉၵေႃႈဢဝ်ၾႆးလုၵ်ႉမႆႈပႅတ်ႈၼႆဢေႃႈ။ မႃးထႅင်ႈၶႃႈ မႂ်ႇသုင်ၵၢင်ၼႂ်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆဢေႃႈ။ ဢၼ်မိူဝ်ႈၵႆႈတီႈၶႃႈႁဝ်းဢဝ်ႁၢင်ႈၼမ်ႉၼူမ်းၼႄၼၼ်ႉ ပီႈႁဝ်းၸွင်ႇပႃးလႆႈႁၼ်ၵေႃႈဢမ်ႇႁူႉၶႃႈၼေႃႈ ဢၼ်ထၢမ်မႃးလွင်ႈၼမ်ႉၼူမ်းၼၼ်ႉၶႃႈဢေႃႈ။ ဢေႃႈ ပဵၼ်ၼူမ်းၸိူင်ႉၼၼ်ယဝ်ႉၶႃႈၼႃႇ။ ဢေႃႈ ၼူမ်းသူတ်ႇႁႂ်ႈၼႃႇ ပၼ်လုၵ်ႈဢွၼ်ႇၵိၼ်ၼႆႉ မီးၽွၼ်းလီၼႃႇၶႃႈ။ မႂ်ႇသုင်ၶႃႈ ပၼ်ႁႅင်းယူႇတႃႇသေႇၶႃႈ ပီႈသၢႆမွၵ်ႇႁွမ်။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ပၼ်ႁႅင်းၵၼ်ၼမ်ၼမ်ၶႃႈၼေႃႈ ႁဝ်းႁႃး ပီႈၼွင်ႉၵၼ်ၼႆၶႃႈ ပီႈၼွင်ႉၵၼ် တေလႆႈဝႃႈၸိူင်ႉၼႆ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈ။ ဢေႃႈၶႃႈ လီတႄႉၶႃႈ တီႈပီႈပီႈၼွင်ႉၼွင်ႉႁဝ်းၶဝ် လႆႈၸႂ်ထွမ်ႇၼႆၶႃႈၼေႃႈ။ မိူင်းႁဝ်းၵေႃႈမီးၶႃႈဢေႃႈ ႁဵတ်းပေႃးႁဝ်းဢမ်ႇႁူႉၸၵ်းတႄႉတႄႉ ႁဝ်းဢမ်ႇႁတ်းၵိၼ်ဝႃႈ။ ဢူဝ်ႈၼေႃႈ ႁဵပ်းၼႆႉ မၼ်းလီၵူဝ်ၼႃႇ ၵူဝ်ၺႃးႁဵပ်းမိူဝ်ႇၼၼ်ႉၼႃႇ။ ဢၼ်လီတူၵ်းၸႂ်ၼႆႉ သမ်ႉၸိူင်ႉႁိုဝ်ၼႆ မိူၼ်ၸိူင်ႉၼင်ႇၵူၼ်းဢၼ်ၶဝ်ပဵၼ်ဢႃႈ ၶဝ်ၵေႃႈႁႃႁဵပ်းတႃႇသေႇဝႃႈၼၼ်ႉ ၶဝ်ယၢမ်ႈႁႃႁဵပ်းတႃႇသေႇၼႆဝႃႈ။ မႃးထႅင်ႈၶႃႈ ယူႇမူႇၸေႊသေ ထွမ်ႇယူႇၶႃႈ ပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တၢင်းမူႇၸေႊၶႃႈ။ မႃးထႅင်ႈ မႂ်ႇသုင်ၶႃႈ ယူႇမိူင်းႁူဝ်ပၢင်ႇ ၵူၼ်းလူင် ထွမ်ႇယူႇၶႃႈ။ ဢူဝ်းႁူဝ်း ထွမ်ႇၵူႈဝၼ်းၼႆၼေႃႈ ယိၼ်းၸူမ်းယႂ်ႇၼမ်ၶႃႈ။ ၵူၼ်းလူင်ႁူဝ်ပၢင်ႇၼႆႉ ၸိုဝ်ႈသဵင်ယႂ်ႇၼေႃႈ။ ၶႃႈႁဝ်းၼႆႉၵေႃႈ ဝူၼ်ႉယူႇၶႃႈၼႃႇ ၵေႃႈ ပေႃးမီးတိုဝ်ႉတၢင်းၼႆ ၶႂ်ႈၵႂႃႇဢႅဝ်ႇၼႆၶႃႈၼႃႇ ၶႂ်ႈၵႂႃႇလႄႇၵႂႃႇဢႅဝ်ႇၸိူင်ႉၼႆ။ မႃးထႅင်ႈၶႃႈ မိူင်းဢွတ်ႇ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ ပေႃးဝႃႈမိူင်းဢွတ်ႇၼႆ ၵႆႉလႆႈငိၼ်းဝႃႈ ပႃသူမ်ႈမိူင်းဢွတ်ႇ ၸွင်ႇမႅၼ်ႈၶႃႈ။ ပႃသူမ်ႈၼႆၼေႃႈ။ မႃးထႅင်ႈၶႃႈ ႁဵတ်းၵိၼ်ၶဝ်ႈၽၵ်းၵူဝ်ႇၼႆၶႃႈ။ ဢူဝ်းႁူဝ်း လီတႄႉယဝ်ႉၶႃႈ ၼွင်ႉႁဝ်း။ မိူဝ်ႈလဵဝ် ၶႃႈသႂ်ႇမွၵ်ႇႁွမ်ၵေႃႈ ႁဵတ်းၵိၼ်ၶဝ်ႈၽၵ်း ႁင်းၵူၺ်း ၵူႈဝၼ်းၵူႈဝၼ်းဢဝ်ဢႃႈၶႃႈ။ ဢၼ်သူမ်ႈတမ် မၢၵ်ႇသၢင်ႈၽေႃးသၢင်ႈၼႆႉၵေႃႈ ႁဵတ်းၵိၼ်ႁင်းၵူၺ်းၼႃႇ။ မိူဝ်ႈၵူႈပွၵ်ႈတႄႉ ဢမ်ႇမီးလေႃႇ ႁဵတ်းၵိၼ်ႁင်းၵူၺ်း။ ၶႂ်ႈၵိၼ်မၢၵ်ႇသၢင်ႈၽေႃးတမ်ၼႆၵေႃႈ လႅၼ်ႈလူင်းၵႂႃႇသိုဝ်ႉ ႁဵတ်းၼႆၶႃႈၼႃႇ။ မိူဝ်ႈလဵဝ်တႄႉ ႁဵတ်းၵိၼ်ႁင်းၵူၺ်းၶႃႈ။ ႁဵတ်းၵႂႃႇႁဵတ်းမႃးၵေႃႈ ယၢဝ်းဢႃႈၶႃႈၼႃႇ။ ယဝ်ႉၵေႃႈ ၶႃႈႁူႉသိုၵ်းဝႃႈ ႁဵတ်းၵိၼ်ႁင်းၵူၺ်းၼႆႉ မၼ်းလီၵိၼ်ၼေႃႈ၊ လီၵိၼ် ယဝ်ႉၵေႃႈ ဝၢၼ်လိူဝ်သေၵႂႃႇ သိုဝ်ႉၵိၼ်ၼႃႇ ႁဵတ်းၼႆၶႃႈ။ ၸဝ်ႈဢမ်ႇယွင်ႈၶွင်ၵႃႈၼႆၼေႃႈ။ ႁဵတ်းသင်လႄႈဝႃႈၼၼ်ၼႃႇ မိူၼ်ၸိူင်ႉဝႃႈ ပေႃးဝႃႈႁဝ်းႁဵတ်းၵိၼ်ႁင်းၵူၺ်းၼႆ ႁဝ်းမၼ်ႈၸႂ်ၼေႃႈဝႃႈ ႁဝ်းသုၵ်ႈလၢင်ႉမၼ်းမူတ်းသႂ်ဢႃႈဝႃႈ။ ယဝ်ႉၵေႃႈ ႁဝ်းၸိူၵ်ႈဝၢၼ် ၸိူၵ်ႈၸဵမ်း ၸိူၵ်ႈသူမ်ႈ ၸိူၵ်ႈၽဵတ်း ဝႃႈသင်ဝႃႈၸိူင်ႉၼႆ ႁဝ်းၸၢင်ႈသႂ်ႇလႆႈႁင်းၵူၺ်းဢႃႈ။ ႁဵတ်းၼႆၵေႃႈ ပီႈသၢဝ်တေၶႂ်ႈၵူဝ် ဢေႃႈ ဝႃႈၼၼ်ၼေႃႈ ဝႃႈၼၼ်ၼႃႇ။ မႅၼ်ႈယဝ်ႉၶႃႈ မိူဝ်ႈလဵဝ်ႁဵတ်းၵိၼ်ႁင်းၵူၺ်းၶႃႈ။ မိူဝ်ႈလဵဝ်ၼႆႉ ၶႃႈသႂ်ႇမၢၵ်ႇႁွႆႁွမ် ႁဵတ်းဝႆႉၼိူဝ်ႉယွင်းၶႃႈ။ ဢၼ်ဝူင်ႈဝၢင်ႈၼႆႉ ဢၼ်ႁူႉသိုၵ်းဝႃႈ မူၼႆႉ ၶၼ်မၼ်းလူင်းႁႃႉၵေႃႈ ဢမ်ႇႁူႉၶႃႈၼႃႇ။ ၸိူင်ႉလၢတ်ႈၵႂႃႇမိူဝ်ႈၵႆႈၶႃႈၼေႃႈ သိုဝ်ႉမႃးၼႆႉ မွၵ်ႈၸမ် 2 လူၶႃႈၼႃႇ။ မၼ်းၵေႃႈတေတူၵ်းပဵၼ် 7 တွၼ်ႈၶႃႈၼေႃႈ။ 7 တွၼ်ႈၼႆႉ တေတူၵ်းငိုၼ်းထႆးယူႇမွၵ်ႈ 200 ပၢႆၸိူင်ႉၼႆ။ ဢေႃႈ ၵေႃႈသိုဝ်ႉမႃးႁေ ယဝ်ႉၵေႃႈ သွႆးပွတ်းလဵၵ်ႉလဵၵ်ႉဝႆႉ ယဝ်ႉၵေႃႈ မိူဝ်ႈလဵဝ်တႄႉၵေႃႈ မၵ်းဝႆႉ သႂ်ႇၵိူဝ် ၽွင်ဝၢၼ် မၢၵ်ႇၽိတ်ႉ ဝႃႈသင်ဝႃႈၸိူင်ႉၼႆ ၼူတ်ႈ ၼူတ်ႈ ၼူတ်ႈဝႆႉ ၼူတ်ႈဝႆႉႁေ သႂ်ႇဢႅပ်ႇဝႆႉ သႂ်ႇဝႆႉၼႂ်းတူႈယဵၼ်ၶႃႈၼႃႇ ဝႆႉႁေၶိုၼ်းၼိုင်ႈ ပေႃးမိူဝ်ႈၽုၵ်ႈၵေႃႈ တေဢဝ်မႃးၶူဝ်ႈၸိူင်ႉၼႆ။ မိူၼ်ၸိူင်ႉၼင်ႇၼိူဝ်ႉယွင်းမိူင်းႁဝ်းၶႃႈၼႆႉၼေႃႈ။ ႁဝ်းၵေႃႈႁၼ်ပိူၼ်ႈၵိၼ်ၼိူဝ်ႉယွင်းၶႃႈၼေႃႈ ၵေႃႈၶႂ်ႈၵိၼ်ၼိူဝ်ႉယွင်းႁႂ်ႈၼႆ ၵေႃႈႁဵတ်းၵိၼ်ႁင်းၵူၺ်းၼႆၶႃႈ။ မႃးထႅင်ႈၶႃႈ ယူႇၼမ်ႉလၼ်ႈသေ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ မႂ်ႇသုင်ၵၢင်ၼႂ် ထွမ်ႇၶႃႈယူႇတႃႇသေႇၶႃႈ။ မိူဝ်ႈၼႆႉ တွၼ်ႈဢုပ်ႇဢူဝ်းႁဝ်းၶႃႈၼႆႉၵေႃႈ မႃးတွၼ်ႈၵၢင်ဝၼ်းၶႃႈၼေႃႈ။ ထွမ်ႇယူႇၶႃႈ ၸွႆႈထွမ်ႇ ဢေႃႈၶႃႈ ယိၼ်းၸူမ်းတႄႉၶႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ ဢေႃႈၶႃႈ ၶႃႈဝူၼ်ႉဝႃႈ တၢင်းႁၼ်ထိုင်ၼႆႉ ၸွင်ႇမၼ်းတေတူၵ်းႁူင်ႈတူၵ်းႁၢႆၵေႃႈ ဢမ်ႇႁူႉယဝ်ႉၼႆၶႃႈ။ မၢင်ပွၵ်ႈမၢင်လႂ်ၼႆႉ မၼ်းၵႆႉတူၵ်းႁူင်ႈတူၵ်းႁၢႆၼေႃႈ။ သင်ၸိူဝ်ႉၼင်ႇဝႃႈ ၶေႃႈလႂ်တွၼ်ႈလႂ် တီႈၶႃႈႁဝ်းဢမ်ႇလႆႈဢၢၼ်ႇမႅၼ်ႈၺႃးၼႆၵေႃႈ ၶႅၼ်းတေႃႈၶႂၢင်းပၼ်သေၵမ်းၼႆၶႃႈၼေႃႈ။ တႅမ်ႈမႃးမႂ်ႇလႆႈၶႃႈၼႃႇ ၵူႈမိူဝ်ႈၵူႈဝၼ်းၼႆၶႃႈ။ ဢေႃႈ ပီႈၼွင်ႉႁဝ်းၶႃႈ တၢင်းႁၼ်ထိုင်မၢင်ဢၼ်ၼႆ မၼ်းၼႆၵေႃႈ သွၼ်ႈဝႆႉၼႆၶႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး လုၵ်ႈယိင်းၶဝ်လီၼႂ်းႁိူၼ်း တေႃႇၼႃႈမႄႈၵူၺ်းၼႃႇၼေႃႈ။ လင်တၢင်းၼွၵ်ႈၼၼ်ႉ ႁဵတ်းတၢင်းယၢမ်ႈဢမ်ႇလီၵေႃႈ ၺႃးလွင်ႈဢမ်ႇလီၸွမ်းပႃးၼၼ်ႉယဝ်ႉ ၵူၼ်းဢၼ်ဝႃႈၼႆႉၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပၼ်တၢင်းႁၼ်ထိုင်မႃး။ ဢေႃႈ ၼၼ်ႉဢေႃႈၶႃႈ မၢင်ၵေႃႉပိူၼ်ႈၵေႃႈ ပၼ်တၢင်းႁၼ်ထိုင်ၸိူင်ႉၼႆဝႃႈ ပေႃႈမႄႈတႄႉၵေႃႈ တိုၼ်းဝႃႈလုၵ်ႈၼႆႉပဵၼ်ၵူၼ်းလီၼေႃႈ။ ဢမ်ႇဝႃႈလုၵ်ႈတေပဵၼ်ႁိုဝ်ပဵၼ်ႁႃ ဝႃႈသင်ဝႃႈၼႆၵေႃႈ တေဝႃႈ လုၵ်ႈႁဝ်းပဵၼ်ၵူၼ်းလီ လုၵ်ႈၼႆႉပဵၼ်ၵူၼ်းလီ ဝႃႈသင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ ပိူၼ်ႈဝႃႈ လုၵ်ႈသူၼႆႉ ဢမ်ႇၸႂ်ႈလီႁၵ်ႉတွၼ်ႈတႃႇၵူၼ်းၵူႈၵေႃႉၼႃႇ ၼႆၼေႃႈ။ မၢင်ပွၵ်ႈပိူၼ်ႈၵေႃႈဝႃႈႁဵတ်းၸိူင်ႉၼႆၼႆၶႃႈ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ၵိၼ်ၶဝ်ႈဝၼ်းၵၼ်ယဝ်ႉၶႃႈႁႃႉ ၼႂ်းဝၼ်းမိူဝ်ႈၼႆႉ တွင်ႈတၵ်ႉၵၼ်မႃးလႆႈၶႃႈ။ ယိၼ်းၸူမ်းတီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၶႃႈၼႃႇ။ ပေႃးဝႃႈမီးၵူၼ်းထွမ်ႇၼမ်ၼမ်ၼႆၶႃႈၵေႃႈ တေလႆႈမီးႁႅင်းၸႂ်ၼွမ်ၼွမ်ၶႃႈ။ မႃးထႅင်ႈၶႃႈ လၢႆးၶႃႈၼႆႉ မီးသိုၵ်းမၢၼ်ႈ သိုၵ်းတႆး SSPP သိုၵ်း PNO ၶႃႈ။ ဢေႃႈ ဝႃႈၼၼ်ၶႃႈႁႃႉ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ တီႈၽိူမ်ႉထႅမ်ပၼ်ၶေႃႈမုၼ်းမႃးၶႃႈ။ ၵၼ်ႇတေႃးၼေႃႈ ဢၼ်ၼႆႉၶႃႈ ဝူၼ်ႉၵူၺ်းၶႃႈ ၶဝ်ႈၸႂ်ဝႃႈ လၢႆးၶႃႈၼႆႉ မီးသိုၵ်းတႆး RCSS ယူႇတိၵ်းတိၵ်းၶႃႈၼႆႉၼႃႇ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လၢႆးၶႃႈ မီးသိုၵ်းတႆးၵုမ်းထိင်းၼႃႈတီႈယူႇ လူးၶဝ်သမ်ႉၵုမ်ႇႁဵတ်းသင်လႃႇၼၼ်ႉ ၵူၺ်းသေတႃႉ မိူဝ်ႈလဵဝ်ၵႃႈပၢၼ်ပဵၼ်သိုၵ်းယဝ်ႉ ဢမ်ႇႁဵတ်းမဵဝ်းၼိုင်ႈ တိုၼ်းလူဝ်ႇႁဵတ်းယဝ်ႉဝႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈၼေႃႈ။ ၼၼ်ႉယဝ်ႉၶႃႈ ၵၢၼ်တီႈႁဝ်းၶႃႈ ၽုမ်းၸႂ်ၸွမ်း ၼႃႈတီႈပုၼ်ႈၽွၼ်း ဢၼ်ႁဝ်းၶႃႈႁဵတ်းယူႇ ယဝ်ႉၵေႃႈ ႁဝ်းၶႃႈႁဵတ်းႁႂ်ႈမၼ်းတဵမ်တီႈတဵမ်ထူၼ်ႈၼႆ ၸင်ႇမၼ်းမီးတၢင်းသိူဝ်းၶႃႈၼေႃႈ။ ယဝ်ႉၵေႃႈ ဢမ်ႇလႆႈၼႅင်ႈၸႂ် ဝႃႈသင်ဝႃႈၸိူင်ႉၼႆၶႃႈၼႃႇ။ တူဝ်ယၢင်ႇမၼ်းၼႆ မိူၼ်ၸိူင်ႉၼင်ႇၶႃႈႁဝ်းပဵၼ်ၵူၼ်းပိုၼ်ၽၢဝ်ႇၶၢဝ်ႇငၢဝ်းၼႆၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် သမ်ႉပေႃးတေလႆႈႁူႉၶိုတ်းတၼ်းၶၢဝ်ႇငၢဝ်းၼၼ်ႉ ၵေႃႈပဵၼ်ပုၼ်ႈၽွၼ်းၼေႃႈ။ မၢင်ပွၵ်ႈၼႆႉၶႃႈၼႃႇ ပေႃးဝႃႈၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးၼႆ ပီႈၼွင်ႉႁဝ်းၶဝ်လူဝ်ႇႁူႉၼႆ ပေႃးဝႃႈပႆႇလႆႈပိုၼ်ၽႄႈၼႆ ၼွၼ်းပေႃးဢမ်ႇလပ်းၶႃႈၼႃႇ။ ပဵၼ်ၸိူင်ႉၼၼ် ပဵၼ်ၸိူင်ႉၼၼ်ၼႄႇ။ မၢင်ပွၵ်ႈၼႆႉ ဢၼ်ႁဵတ်းၵေႃႈၶႂ်ႈႁဵတ်းယူႇ ၵူၺ်းၼႃႇဝႃႈ မၼ်းလိုၵ်ႉႁႅင်းၼႃႇ ဢႃးလႃးယဝ်ႉၼႄႇ ၼွၼ်းၵႂႃႇၼႄႇ ဢဝ်ၼွၼ်းၾၼ် ၵႂႃႇပႃးၼႂ်းၾၼ်ပုၼ်ႉၼႄႇ။ ၶႃႈသႂ်ႇမွၵ်ႇႁွမ် ပဵၼ်ၵူၼ်းၸိူင်ႉၼႆၼႆၶႃႈၼႃႇ။ ပီႈၼွင်ႉၶဝ်ထွမ်ႇမႃး မၢင်ၵေႃႉတေၶႂ်ႈၶူဝ်ၼႆၼေႃႈ။ ၶႃႈႁဝ်းၵေႃႈပဵၼ်ၵူၼ်းၸိူင်ႉၼၼ်ၼႆၼေႃႈ။ ပဵၼ်ၵူၼ်းၼွၼ်းလိုၵ်းၶႃႈ။ ၼွၼ်းလိုၵ်းၼႃႇ ယဝ်ႉၵၢင်ၼႂ်မႃးၵေႃႈ ဢမ်ႇၶႂ်ႈတိုၼ်ႇ ဢမ်ႇၶႂ်ႈတိုၼ်ႇဝႃႈၼႆသေတႃႉ ပေႃးထိုင်ၶၢဝ်းယၢမ်းမၼ်းတႄႉၵေႃႈ ၵႃႈလႆႈတိုၼ်ႇၼႆၼႆႉၼေႃႈ။ မႃးထႅင်ႈၶႃႈ ၶႆႇၵႆႇၶိုၼ်ႈတႄႉ ဢမ်ႇပဵၼ်သင် ၵူဝ်မီးၶႆႇပွမ်ၵူၺ်းၶႃႈ။ ဢူဝ်း ၶႆႇပွမ်ၼႆႉ မၼ်းမီးၶႃႈ ပိူၼ်ႈယၢမ်ႈဢဝ်မႃးၶၢႆၼႂ်းမိူင်းတႆးႁဝ်းၶႃႈၼေႃႈ။ လႆႈႁၼ်ပီႈၼွင်ႉႁဝ်းၶႃႈ ပၼ်တၢင်းႁၼ်ထိုင်မႃး လွင်ႈၶႆႇပွမ်ၼႆႉ လၢႆၵေႃႉယဝ်ႉၼႆၼေႃႈ။ ၼၼ်ႉၼေႃႈၶႃႈ လီမႆႈၸႂ်ၼႃႇၶႃႈၼႃႇ လွင်ႈၶူဝ်းၶွင်တူႉ ၶူဝ်းၶွင်ပွမ်ၼႆႉၼေႃႈ ငိုၼ်းၵေႃႈသဵင်ႈ ယဝ်ႉၵေႃႈသိုဝ်ႉမႃးၼႆ ႁဝ်းၵိၼ်ၵႂႃႇၼႆ ဢမ်ႇႁူႉဝႃႈ မၼ်းတေၵႂႃႇတိုၵ်ႉၶိုၵ်ႉဢီႈသင်ၽွင်ႈ ၸိူင်ႉၼႆၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ယိင်းတႆးႁဝ်း ဢမ်ႇလႆႈၸႂ်ထွမ်ႇၶၢဝ်ႇလႄႈ ၸွမ်းၸႂ်ဢၼ်ၶႂ်ႈပဵၼ်ၵူၼ်းမီးငိုၼ်းၼႃႇၵေႃႈ ပဵၼ်ၸိူင်ႉၼႆယဝ်ႉ။ ၸိူဝ်းၶဝ်ပဵၼ်ၵူၼ်းၵၢမ်ႇလီ ယွၼ်ႉလႅတ်းသႅဝ်းဢိတ်းၼိုင်ႈၼေႃႈဝႃႈ။ ဢေႃႈၶႃႈ ၼႆႉၵေႃႈ ပၼ်တၢင်းႁၼ်ထိုင်မႃးတီႈၼၢင်းယိင်းဢၼ်ၺႃးဢၼ်ၼၼ်ႉၼေႃႈ ၺႃးပိူၼ်ႈလႅၼ်ၶိုင်ဢဝ်ၵႂႃႇၶၢႆ ၵၢမ်ႇလီဢေႃႈၼေႃႈ ၸိူဝ်းဢၼ်ၶဝ်ဢၼ်တီႈလွတ်ႈမႃးၼၼ်ႉၶႃႈၼႃႇ။ ဢူဝ်ႈ ၼၼ်ႉၼေႃႈ မၢင်ၵေႃႉၼႆႉ ဢမ်ႇၸိူၵ်ႈထွမ်ႇၶၢဝ်ႇၼေႃႈ။ ၵူၺ်းၵႃႈ ၶႃႈတႄႉၵေႃႈ ၶႂ်ႈပၼ်တၢင်းႁၼ်ထိုင်ဝႃႈ ပေႃးဝႃႈၸိူၵ်ႈထွမ်ႇၶၢဝ်ႇၼႆတႄႉ ပဵၼ်လွင်ႈလီဢေႃႈၼေႃႈ ပီႈၼွင်ႉႁဝ်းၼေႃႈ ၸွင်ႇဝႃႈၼၼ်ႁႃႉ။ ၵမ်းၼၼ်ႉၼႃႇ ၶႃႈတႄႉၵေႃႈ ၶႂ်ႈႁူၺ်းသူၼ်း ၵူႈၵေႃႉၵူႈၵူၼ်း ထွမ်ႇၶၢဝ်ႇၵၼ်ၼႆၼေႃႈ။ ၸႂ်ႈလႄႈဝႃႈ ဢူဝ်း သၢႆမွၵ်ႇႁွမ် မၼ်းႁဵတ်းၶၢဝ်ႇလႄႈ ၵေႃႈၶႂ်ႈႁႂ်ႈပိူၼ်ႈထွမ်ႇၶၢဝ်ႇၼႆ ဢမ်ႇၸႂ်ႈၶႃႈ။ ဢၼ်တိုၼ်းႁႅင်းလႄႈဝႃႈ ၸိူင်ႉၼႆၼႆႉ ပေႃးဝႃႈႁဝ်းၶႃႈထွမ်ႇၶၢဝ်ႇၼႆ မၼ်းတေႁဵတ်းႁႂ်ႈႁဝ်းၶႃႈ ႁူႉၶိုတ်းတၼ်းၵူၺ်းဢမ်ႇၵႃး မၼ်းတေႁဵတ်းႁႂ်ႈႁဝ်းၶႃႈ ဢမ်ႇၺႃးပိူၼ်ႈလႅၼ်လႆႈငၢႆႈၼၼ်ႉၼႃႇၼေႃႈ။ မႃးထႅင်ႈၶႃႈ ၽီၼမ်ႉသင်ႇသွၼ် ၸီႇၸိၼ်ႉၽိင်ႇ ဢေႃႈၼၼ်ႉဝႃႈ ပေႃးမၼ်းဢမ်ႇယွမ်းဢိုၼ် ၼင်လိၼ်တႆးတႄႉ တူဝ်မၼ်းၸၢင်ႈၺႃးလိၼ်ဢိုၼ်ပႅတ်ႈၵွၼ်ႇၼၼ်ႉ။ ဢေႃႈၶႃႈ ယိၼ်းၸူမ်းလီပၼ်ၼႃႇ ထိုင်မႃးၶႃႈၼေႃႈ။ ဢေႃႈ ပေႃးဝႃႈလၢတ်ႈလွင်ႈၼႆႉၵေႃႈ မၼ်းမီးၶၢဝ်ႇငၢဝ်းဢွၵ်ႇမႃးၶႃႈၼႃႇ။ မိူဝ်ႈလဵဝ်ၼႆႉ လႆႈႁူႉဝႃႈ ၸွမ်ၸိုင်ႈသီႇၸိၼ်ႉၽိင် မီးလွင်ႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းၵူဝ်းရီးယႃးႁွင်ႇၼႆဢေႃႈ။ မိူဝ်ႈၵႆႈၼႆႉ ၶႃႈၵေႃႈႁၼ်မႅၼ်ႈယူႇၶႃႈ။ ပေႃးႁေဝၼ်းဝၼ်းတေၶုပ်ႉၶုပ်ႉႁေၵေႃႈ ဢဝ်မႃးပၢႆးၼႄၶႃႈၼေႃႈ ဝႃႈပိူၼ်ႈဢုပ်ႇဢူဝ်းဢီႈသင်ၵၼ်ၽွင်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႃႇ။ ပေႃးယဝ်ႉၵေႃႈ ပူၼ်ႉမႃး ဢမ်ႇပေႃးႁိုင်သင်ၼႆၶႃႈၼႃႇ ၵေႃႈလႆႈႁၼ် လၢဝ်းၶႃႈၼေႃႈ လၢဝ်းလႄႈတင်းၶႄႇ ပိူၼ်ႈၵေႃႈႁူပ်ႉၵၼ်မိူၼ်ၵၼ်။ ဢၼ်ၼႆႉၵေႃႈ ၶႃႈပႆႇလႆႈဢဝ်မႃးပိုၼ်ၽႄႈတႄႉၶႃႈၼေႃႈ။ ၶၢဝ်ႇငၢဝ်းၼႆႉ ဢူဝ်း ဢွၵ်ႇမႃးၵူႈဝၼ်းၵူႈဝၼ်းၼႆႉ ၼမ်ၼႃႇၶႃႈၼေႃႈ ပီႈၼွင်ႉႁဝ်းၶႃႈ။ ပဵၼ်ၶၢဝ်ႇငၢဝ်းဢၼ်လီသူၼ်ၸႂ် ဝႃႈသင်ဝႃႈၸိူင်ႉၼႆၼေႃႈ။ လိူဝ်သေဝႃႈ ႁဝ်းၶႃႈႁူႉလွင်ႈမိူင်းႁဝ်းယဝ်ႉ ႁဝ်းႁူႉပႃးလွင်ႈၵမ်ႇၽႃႇၼေႃႈ။ ပေႃးဝႃႈႁဝ်းၶႃႈႁူႉလွင်ႈၵမ်ႇၽႃႇၼႆ ႁဝ်းၶႃႈတေႁၼ်ဝႃႈ ဢူဝ်း ၵမ်ႇၽႃႇၼႆႉမူၼ်းမူၼ်း ႁဝ်းၶႃႈၵေႃႈတေလႆႈႁူႉၵူႈၸွၵ်ႉၵူႈၸဵင်ႇၼႆၼႃႇ။ မႃးထႅင်ႈၶႃႈ လွင်ႈယုမ်ႇယမ်ၼၵႃးၼၼ်ႉ မၼ်းပဵၼ်ယႃႈမဝ်းၵမ်ဢွၼ်ႇ ႁဵတ်းပဵၼ်ၵူၺ်းဝႃႈ။ ၵူၼ်းၵူႈၵေႃႉ ပေႃးၵိၼ်ၽိတ်းၵေႃႈဝူၼ်ႉၽိတ်း ပေႃးဝူၼ်ႉၽိတ်းၵေႃႈႁဵတ်းၽိတ်း လၢတ်ႈၽိတ်းလူင်းၵႂႃႇ ၼၼ်ႉယဝ်ႉၼႆၼေႃႈ။ ႁိူၼ်းၼႆႉတႄႉ ၵူၼ်ႇပင်းယဝ်ႉၼႆၶႃႈ ဝႃႈၼႆၼႃႇ။ သွၵ်ႈႁႃၼၵႃး ၸွမ်းႁႃၼၵႃး ၼၵႃးဢူၺ်မီးယူႇလႂ်ၼႆၼေႃႈ။ ၵၼ်ႇတေႃးၶႃႈ ၵႂႃႇၶူဝ်ပိူၼ်ႈၼႆၶႃႈၼေႃႈ။ မၼ်းၵေႃႈမီးၸွတ်ႇမီးၸေးတႄႉတႄႉၶႃႈ မိူင်းၵူၼ်းၶူင်းၵၢင်လူင်ၼႆႉၼႆၼႃႇ။ မိူဝ်ႈဝႃးၼႆႉ တီႈၾီႇလိပ်ႉပိၼ်းၼႆႉၵေႃႈ ႁႅင်းဝႆႉၶႃႈၼေႃႈ။ ဢူဝ်းႁူဝ်း ၽေးသၽႃႇဝ ဝႃႈ မိူဝ်ႈလဵဝ်ၼႆႉတႄႉ မၼ်းၵေႃႈဝႆႉမဝ်မၢင်လၢႆတႄႉယဝ်ႉၼႆၶႃႈၼႃႇ။ တွင်ႈတၵ်ႉၵၼ်မႃးလႆႈၶႃႈ ပီႈပီႈၼွင်ႉၼွင်ႉႁဝ်းၶဝ် ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ ၶိုၼ်ႈယႂ်ႇမႂ်ႇသုင် မႃးမီးငိုၼ်းၶမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်း ယဝ်ႉၵေႃႈ သူင်ႇၶေႃႈၵႂၢမ်းမႃး ဢုပ်ႇဢူဝ်းၵၼ်ၶႃႈၼေႃႈ။ ၽိူမ်ႉထႅမ်ၶေႃႈမုၼ်းမႃးလႄႈ ၸိူင်ႉၼႆၶႃႈ။ မႂ်ႇသုင်ၶႃႈ။